မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် တႆးၵေႃႉႁၵ်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ တၼ်းၸဝ်ႉၼႃႇ ၶၢဝ်းယၢမ်း 9 မူင်း မႃးလၢတ်ႈတေႃႇၵၼ် ၼႂ်းလၢႆးၵၢၼ် သြႃႇၶူးမိူင်းလီ ၵဵင်းမႆႇၶႃႈ။ မိူဝ်ႈၼႆႉ ၶႃႈႁၢင်ႈႁႅၼ်းဝႆႉ ႁူဝ်ၶေႃႈ တွၼ်ႈထီႉၼိုင်ႈ ပၼ်ပိင်ႇၺႃႇ၊ တွၼ်ႈထီႉသွင် လၢတ်ႈလွင်ႈႁိူၼ်း၊ မီးယူႇသွင်လွင်ႈတၢင်းၶႃႈ သွင်လွင်ႈတၢင်း။ တွၼ်ႈထီႉၼိုင်ႈ ပဵၼ်လွင်ႈပိင်ႇၺႃႇ။ လွင်ႈပိင်ႇၺႃႇ ၵူၼ်းႁဝ်းၶႃႈ ထုၵ်ႇလီႁူႉ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ မိူဝ်ႈၸဝ်ႈၵဝ်ႇ မိူဝ်ႈၸဝ်ႈၵဝ်ႇၸႂ်လဵၵ်ႉ မိူဝ်ႈၸဝ်ႈၵဝ်ႇၸႂ်တူၵ်း မိူဝ်ႈၸဝ်ႈၵဝ်ႇတုၵ်ႉၶ မိူဝ်ႈၸဝ်ႈၵဝ်ႇ ဢမ်ႇမီးတၢင်းသိူဝ်းၸႂ်ၼၼ်ႉ ႁႂ်ႈဝူၼ်ႉထိုင် လွင်ႈတၢင်းသိူဝ်းၸႂ်ၶဝ်ႈမႃး ၽႂ်းၽႂ်း။ မိူဝ်ႈၸႂ်တုၵ်ႉၶၼၼ်ႉ ႁႂ်ႈဝူၼ်ႉႁႃတၢင်းၵျေႃႇၸႂ်ၽႂ်းၽႂ်း၊ ယႃႇပေပၼ်တၢင်းတုၵ်ႉၶ ၶဝ်ႈမႃးယူႇၼႂ်းၸႂ်ႁဝ်းႁိုင်၊ မၼ်းတေတိူဝ်ႉၶိူၵ်ႈပၢႆးယူႇလီ။ လၢႆးၸႂ်တုၵ်ႉၶလႄႈ ဝူၼ်ႉႁႃတၢင်းၵျေႃႇၸႂ်ဝႆးဝႆးၸမ်ႉ လွၵ်းလၢႆးမၼ်း လူဝ်ႇလႆႈႁႃသဵၼ်ႈတၢင်းဢၼ် ႁဝ်းယၢမ်ႈၵျေႃႇမႃး ႁဝ်းယၢမ်ႈသိူဝ်းမႃး။ ႁဝ်းလူဝ်ႇဝူၼ်ႉထိုင်ဝႃႈ မိူဝ်ႈပွၵ်ႈၼိုင်ႈ ႁဝ်းၵေႃႈယၢမ်ႈမီးတၢင်းၵျေႃႇၸႂ်သိူဝ်းၸႂ် မိူၼ်ၼင်ႇဝႃႈ ႁဝ်းလႆႈမီးၵေႃႉႁၵ်ႉ မီးၸူႉႁၵ်ႉ လႆႈလၢတ်ႈတေႃႇၵေႃႉႁၵ်ႉ လႆႈလၢတ်ႈတေႃႇၸူႉႁၵ်ႉ ဢၼ်ၼႆႉၵေႃႈပဵၼ်လွင်ႈတၢင်းၼိုင်ႈ မီးတၢင်းၵျေႃႇၸႂ်သိူဝ်းၸႂ်။ ဢမ်ႇၼၼ်ၵေႃႈ လႆႈၵဝ်းၵၼ်တင်းၵေႃႉႁၵ်ႉ ဢုပ်ႇလၢတ်ႈၵႂၢမ်းႁၵ်ႉတေႃႇၵၼ် ဢၼ်ၼႆႉၵေႃႈပဵၼ်လွင်ႈတၢင်းၵျေႃႇၸႂ်သိူဝ်းၸႂ်မဵဝ်းၼိုင်ႈ။ ယဝ်ႉၵေႃႈ မိူဝ်ႈဝၼ်းႁဝ်းလႆႈႁၵ်ႉၵၼ်မႂ်ႇမႂ်ႇ ပွၵ်ႈထီႉၼိုင်ႈၼၼ်ႉၵေႃႈ ပဵၼ်တၢင်းၵျေႃႇၸႂ်သိူဝ်းၸႂ် လႄႈဢမ်ႇမီးဝၼ်းလိုမ်းမဵဝ်းၼိုင်ႈ။ မိူဝ်ႈႁဝ်းလႆႈမင်ႇၵလႃႇသွင်ႇ ပွၵ်ႈဢၼ်တၢင်းသုတ်း ဢၼ်ၼၼ်ႉၵေႃႈပဵၼ်ဝၼ်းဢၼ်ႁဝ်းၵျေႃႇၸႂ်သိူဝ်းၸႂ်တႄႉတႄႉပွၵ်ႈၼိုင်ႈ။ မိူဝ်ႈဝၼ်းႁဝ်းမီးလုၵ်ႈၵေႃႉထီႉၼိုင်ႈ ၼၼ်ႉၵေႃႈပဵၼ်တၢင်းၵျေႃႇၸႂ်သိူဝ်းၸႂ်လူင်ႁဝ်းတႄႉတႄႉဝႃႈဝႃႈ ဢမ်ႇမီးဝၼ်းလိုမ်းလႆႈ။ မိူဝ်ႈႁဝ်းၺႃးတၢင်းတုၵ်ႉၶၸႂ် မိူဝ်ႈႁဝ်းၺႃးတၢင်း ၸႂ်တူၵ်းၸႂ်ဢွၼ်ႇပေႃးၼႆ ယႃႇပေပၼ်လွင်ႈဢၼ် လွင်ႈႁူႇလွင်ႈႁဵဝ်ႇၼၼ်ႉ မႃးယူႇၼႂ်းၸႂ်ႁဝ်းႁိုင်။ ၼႆႉ လူဝ်ႇၼႅတ်ႈ ႁႃသဵၼ်ႈတၢင်းၵျေႃႇၸႂ်ဝႆးဝႆး ၶဝ်ႈမႃးၼႂ်းတႅၼ်းတီႈမၼ်း။ ပေႃးဝႃႈ ဢၼ်သုၵ်ႉသၵ်ႉမႃးယူႇဝႆႉၼႂ်းၵွၵ်းႁူဝ်ပေႃးၼႆ တေတိူဝ်ႉၶိူၵ်ႈပၢႆးယူႇလီ။ ယႃႇပေပၼ်မၼ်းသုၵ်ႉၸႂ်ႁိုင် ၼႅတ်ႈၶိုင်ႁႃတၢင်းၵျေႃႇၸႂ်ဝႆးဝႆးတႃႉ။ ၼႂ်းပၢႆးပိင်ႇၺႃႇ ဢၼ်ႁဵတ်းႁႂ်ႈပၢႆးၵျေႃႇၸႂ်ၸမ်ႉ မီးယူႇသၢမ်မဵဝ်း။ ၼိုင်ႈ သပၢႆးၸႂ်၊ သွင် သပၢႆးတူဝ်၊ သၢမ် မီးၽွၼ်းလီ။ ပေႃးလၢတ်ႈပဵၼ်ၵႂၢမ်းတႆးႁဝ်းၵေႃႈ ၼိုင်ႈ သပၢႆးၸႂ်ၼႆၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်၊ သွင် သပၢႆးတူဝ် ဢၼ်ဝႃႈၼၼ်ႉၵေႃႈ တူဝ်ႁဝ်းၵေႃႈဢမ်ႇတုၵ်ႉၶ တူဝ်ႁဝ်းၵျေႃႇ တူဝ်ႁဝ်းၵျေႃႇသိူဝ်းၸႂ် တူဝ်ၵျေႃႇၸႂ်ၵျေႃႇၼႃႇ သပၢႆးၸႂ် သပၢႆးတူဝ်။ သၢမ် မီးၽွၼ်းလီ ဝူၼ်ႉႁႃဢၼ်လႆႈႁပ်ႉၽွၼ်းလီ ဝူၼ်ႉႁႃမဵဝ်းဢၼ်မီးၽွၼ်းလီ တေႃႇတူဝ်ၸဝ်ႈၵဝ်ႇ ၼႅတ်ႈႁႃဝႆးဝႆး ၵႂၢမ်းသၢမ်ၶေႃႈ ယႃႇပေလိုမ်း။ ၶေႃႈထီႉၼိုင်ႈ သပၢႆးၸႂ်၊ ၶေႃႈထီႉသွင် သပၢႆးတူဝ် မီးၽွၼ်းလီ။ ပေႃးလၢတ်ႈပဵၼ်ၵႂၢမ်းတႆးႁဝ်းၵေႃႈ ၶေႃႈထီႉၼိုင်ႈ ၸႂ်ၵျေႃႇ၊ ၶေႃႈထီႉသွင် တူဝ်ၵျေႃႇ ၸႂ်ၵျေႃႇၸႂ်၊ တူဝ်ၵျေႃႇ ၸႂ်ၵျေႃႇ တူဝ်သိူဝ်း ၸႂ်သိူဝ်း လႄႈ မီးၽွၼ်းလီ ၼႆၶႃႈၼေႃႈ။ ၶေႃႈထီႉၼိုင်ႈ ၸႂ်ၵျေႃႇ ၸႂ်သိူဝ်း၊ ၶေႃႈထီႉသွင် တူဝ်ၵျေႃႇ တူဝ်သိူဝ်း၊ ၶေႃႈထီႉသၢမ် မီးၽွၼ်းလီ။ ႁႂ်ႈၼႅတ်ႈႁႃသၢမ်လွင်ႈၼႆႉ ၶဝ်ႈမႃးတႅၼ်းတီႈလွင်ႈသုၵ်ႉၸႂ်ဝႆးဝႆး။ ပေႃးဝႃႈၽႂ်လႂ်မီးတၢင်းသုၵ်ႉၸႂ်ၼႆၵေႃႈ မိူဝ်ႈတိုၵ်ႉသုၵ်ႉၸႂ်ၼၼ်ႉ ယႃႇပေပၼ်လွင်ႈသုၵ်ႉၸႂ်ယူႇၼႂ်းတူဝ်ႁဝ်းႁိုင်။ ၼႅတ်ႈလိုပ်ႈပႅတ်ႈ ၼႅတ်ႈလမ်းပႅတ်ႈ ၼႅတ်ႈႁေႃႈပႅတ်ႈ လိုပ်ႈပႅတ်ႈ လမ်းပႅတ်ႈ ႁေႃႈပႅတ်ႈ လွင်ႈတၢင်းသုၵ်ႉၸႂ်သေ ဢဝ်လွင်ႈၵျေႃႇၸႂ်သိူဝ်းၸႂ် လွင်ႈတူဝ်ၵျေႃႇၸႂ်ၵျေႃႇ လႄႈ လွင်ႈမီးၽွၼ်းလီ ၶဝ်ႈမႃးတႅၼ်းတီႈဝႆးဝႆးသေၵမ်းၶႃႈ။ ၶေႃႈထီႉသွင် တိုၼ်ႇမႃးၵၢင်ၼႂ်ၸဝ်ႉၸဝ်ႉ ႁႂ်ႈဢွၵ်ႇဢဵၼ်ဢွၵ်ႇႁႅင်းၵူႈဝၼ်း ယႃႇပေလိုမ်းလႃးလႃး ဢွၵ်ႇဢဵၼ်ဢွၵ်ႇႁႅင်း ၵျွၵ်းၵျွၵ်းဝႅၼ်ဝႅၼ် ၼိုင်ႈဝၼ်းၼႆႉ 15 မိၼိတ်ႉၼႃႇ 10 မိၼိတ်ႉ 15 မိၼိတ်ႉ ပေႃးတိုၼ်ႇမႃးၼႆ ႁႂ်ႈၵျွၵ်းၵျွၵ်းဝႅၼ်ဝႅၼ် ႁႂ်ႈၵႃႈၵႃႈၵျွၵ်းၵျွၵ်း ၵူႈဝၼ်းၵူႈဝၼ်း။ ပေႃးႁဝ်းၵႃႈႁဝ်းၵျွၵ်းၼႆၼႆႉ ႁဝ်းတေႁဵတ်းႁႂ်ႈတွမ်ႇၼမ်ႉလိူင်ၼၼ်ႉ ၵႂႃႇပဵၼ်ဢၼ်ၶပ်းထၢႆႇငၢႆႈ ၽၢႆႈလူင်တေၵႂႃႇငၢႆႈၼႃႇ။ ပေႃးႁဝ်းတိုၼ်ႇမႃး ဢမ်ႇၵျွၵ်းဢမ်ႇဝႅၼ် ဢမ်ႇၵႃႈ ဢမ်ႇၵျွၵ်းဢမ်ႇဝႅၼ်ၼႆ ၽၢႆႈလူင်ၵေႃႈတေယၢပ်ႇ။ ပေႃးႁိုင်မႃး တေပဵၼ်ယေႃးၵႃႇၼႂ်းသႆႈ သႆႈႁဝ်းတေဢမ်ႇမူတ်းသႂ်။ ၼင်ႇႁိုဝ်တွမ်ႇၼမ်ႉလိူင်တေၵႂႃႇလၢင်ႉပၼ်သႆႈႁဝ်း ႁႂ်ႈမၼ်းမူတ်းသႂ်ၸွမ်းဝၼ်းလႂ်ဝၼ်းၼၼ်ႉၼၼ်ႉ ပေႃးတိုၼ်ႇမႃး ႁႂ်ႈဢွၵ်ႇတီႈၼွၼ်းၼၼ်ႉၵေႃႈ ၵျွၵ်းၵျွၵ်းဝႅၼ်ဝႅၼ် ၵႃႈၵႃႈၵျွၵ်းၵျွၵ်း တႃႇ 15 မိၼိတ်ႉ ၵူႈဝၼ်းၵူႈဝၼ်းၶႃႈ။ ပိူၼ်ႈဢမ်ႇဝႃႈႁဝ်းယွင်ႇလေႃႇ ၽႂ်ဢမ်ႇႁၼ်ႁဝ်းလူး။ ပေႃးႁဝ်းလုၵ်ႉၼႂ်းတီႈၼွၼ်းႁဝ်း ပေႃးႁဝ်းၼွၼ်းၼိူဝ်ၵူႇၵေႃႈ ပေႃးလူင်းၵူႇၵေႃႈ ၵျွၵ်းၵမ်းလဵဝ်ၼႃႇ ၵျွၵ်းၵျွၵ်းဝႅၼ်ဝႅၼ် ၵႃႈၵႃႈၵျွၵ်းၵျွၵ်း ႁဵတ်းၼၼ်ႁေ 10 မိၼိတ်ႉ 15 မိၼိတ်ႉ ပေႃးၼႆၸိုင် ထဝ်ႈၵေႃႈၼၢၼ်းထဝ်ႈ ၽၢႆႈလူင်ၵေႃႈငၢႆႈ ပၢႆးယူႇလီၵေႃႈၶႅမ်ႉၶႃႈဢေႃႈ။ ၼႆႉပဵၼ်ၶူးႁဝ်းသွၼ်ၶႃႈၼႃႇ ပဵၼ်ၶူးၵႂၢမ်းသွၼ်ၼႂ်းႁူင်းႁဵၼ်းႁဝ်းၶႃႈ။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ လမ်ႇလွင်ႈတႄႉတႄႉ။ ၶေႃႈထီႉသၢမ်ၼႆႉဝႃႈ ႁဝ်းၼႆႉ တႃႇတၢင်းၶိုၼ်ႈယႂ်ႇမႂ်ႇသုင်ၼႆႉ လႆႈတိုၵ်းတေႃးတေႃႇသူႈ ယၢၼ်ႇသူႇသွင်မဵဝ်း ၵူႈဝၼ်းၵူႈဝၼ်းၶႃႈ။ ၵူၼ်းဢၼ်ၶႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈတိုၵ်းတေႃးယၢၼ်ႇသူႇတၢင်းၼွၵ်ႈ လႄႈ ယၢၼ်ႇသူႇတၢင်းၼႂ်း။ ယၢၼ်ႇသူႇတၢင်းၼႂ်းဢၼ်ဝႃႈၼၼ်ႉ ႁႅင်းတူဝ်ႁႅင်းၸႂ်ႁဝ်းၶႃႈၼႆႉ လူဝ်ႇႁၢင်ႈႁႅၼ်းႁႂ်ႈမီးႁႅင်း ပၢႆးယူႇလီႁဝ်းလူဝ်ႇၶႅမ်ႉတႃႇသေႇ။ ဢၼ်ၼႆႉပိူၼ်ႈဝႃႈ တိုၵ်းသိုၵ်းတၢင်းၼႂ်းႁႂ်ႈပေႉ။ တိုၵ်းသိုၵ်းၽၢႆႇၼွၵ်ႈဢၼ်ဝႃႈၼၼ်ႉ ၵူၼ်းႁိမ်းႁွမ်းႁဝ်း မီးသၢမ်ၵေႃႉတေႃႇႁႃႈၵေႃႉ မႃးဢုပ်ႇႁဝ်း။ ပေႃးဝႃႈႁဝ်းႁဵတ်းၵေႃႉၼႂ်းၵူၼ်းသၢမ်ၵေႃႉႁႃႈၵေႃႉၼၼ်ႉ ပေႃးၶဝ်ပဵၼ်ၵူၼ်းဢုပ်ႇလူင် ပေႃးၶဝ်ပဵၼ်ၵူၼ်းၵိၼ်လဝ်ႈ ပေႃးၶဝ်ပဵၼ်ၵူၼ်းၶၢၼ်ႉႁဵတ်းၵၢၼ် ပေႃးၶဝ်ပဵၼ်ၵူၼ်းၸၢင်ႈလႅၼ် ပေႃးၶဝ်ပဵၼ်ၵူၼ်းၸၢင်ႈဢမ်ႇႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင် ပေႃးၼႆၸိုင် ပေႃးၶဝ်မႃးယူႇၸမ်ႁဝ်းၵူႈဝၼ်းၵူႈဝၼ်းၼႆ ၶဝ်တေယႃႉတၢင်းၶိုၼ်ႈယႂ်ႇႁဝ်းၵႂႃႇ 50% ၶႃႈ။ ၵူၼ်းႁႃႈၵေႃႉဢၼ်မႃးႁဵတ်းၵေႃႉႁဝ်းၼၼ်ႉ လၢႆၵေႃႉၵေႃႈယဝ်ႉဝႃႈ ဢၼ်မႃးယူႇၸမ်ႁဝ်း ယူႇတီႈႁွပ်ႈတူဝ်ႁဝ်းၼၼ်ႉ ပေႃးဝႃႈႁဝ်းလဵၼ်ႈၸွမ်းၶဝ်ၵူႈဝၼ်းၵူႈဝၼ်းၼႆ တၢင်းၶိုၼ်ႈယႂ်ႇႁဝ်းတေၶိုၼ်ႈယႂ်ႇ 100 မၼ်းတေႁိမ်ၵႂႃႇ 50 ယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်ယူႇၸမ်ႁဝ်းၼၼ်ႉ လမ်ႇလွင်ႈတႄႉတႄႉ။ ၵူၼ်းဢၼ်ယူႇၸမ်ႁဝ်းၼႆႉ ၼဵတ်းတႄႉတႄႉၶႃႈ။ လူဝ်ႇလႆႈသတိလီလီၶႃႈ။ ပေႃးၵူၼ်းယူႇၸမ်ႁဝ်း ပဵၼ်ၵူၼ်းဢၼ်ၵျိူၵ်ႈလွင်ႈတၢင်းၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ႁဝ်းတေပဵၼ်ၵူၼ်းပႃးၵၼ်ၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ ပေႃးဝႃႈႁဝ်းသမ်ႉၶႂ်ႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁဝ်းသမ်ႉၺႃးၵူၼ်းႁိမ်းႁွမ်း ဢဝ်ၶၢဝ်းယၢမ်းႁဝ်းၵႂႃႇပႅတ်ႈၵူႈဝၼ်းၵူႈဝၼ်း ပေႃးၼႆၸိုင် တၢင်းၶိုၼ်ႈယႂ်ႇႁဝ်းတေထိူင်းၵႂႃႇၶိုင်ႈၼိုင်ႈၵမ်းလဵဝ်ၶႃႈ။ ၼႂ်း 100 ၼၼ်ႉ ၵူၼ်းၸိူဝ်းၼၼ်ႉတေယႃႉပႅတ်ႈ 50 ယႃႇၶၢႆႇၼူင်းဢႃႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်ယူႇၸမ်ႁဝ်းၼၼ်ႉ လူဝ်ႇလႆႈသတိတႄႉတႄႉ။ ပေႃးဝႃႈၶဝ်ပဵၼ်ၵူၼ်းလီ ႁႃငိုၼ်း ႁႃၶမ်း ႁႃပိင်ႇၺႃႇ ႁႃတၢင်းၶိုၼ်ႈယႂ်ႇ ပဵၼ်ၵူၼ်းလီ ပေႃးၼႆၸိုင် ႁဝ်းၵေႃႈတေၶိုၼ်ႈယႂ်ႇ။ ပေႃးၶဝ်ၸိူဝ်းၼၼ်ႉ ပဵၼ်ၵူၼ်းဢၼ်ဢတ်ႉတၼႃႇ ႁၼ်ၵႄႇတူဝ် ပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်းဢမ်ႇမီးတၢင်းႁူႉၼႃႇ။ ၵမ်ႈၽွင်ႈၼႆႉ မေႃပိင်ႇၺႃႇၼမ်လၢႆလၢႆၵေႃႈ ဢမ်ႇမီးတၢင်းႁူႉ၊ ပိင်ႇၺႃႇၸၼ်ႉလဵၵ်ႉလၢႆၵေႃႈ ဢမ်ႇမီးတၢင်းႁူႉသင်ၼႃႇ။ မၢင်ၵေႃႉၼႆႉ ႁဝ်းၶႃႈႁၼ်မႃးယဝ်ႉ။ ပိင်ႇၺႃႇၼႆႉ ပေႃးသုင်ၼႃႇၵေႃႈ မီးတေႃးသၵူၺ်း၊ တေႃးသယႂ်ႇ မႃႇၼယႂ်ႇၼႃႇ။ မိူၼ်ၸိူင်ႉဢၼ်လုင်းသြႃႇၶႆႈဢပုမ်ႇ မိူဝ်ႈၶမ်ႈသိုၼ်းၼၼ်ႉၼႃႇ၊ မၼ်းၵႂႃႇၸၢင်ႈပိူၼ်ႈၶီႇႁိူဝ်းၶၢမ်ႈၼမ်ႉၼၼ်ႉ။ ၵူၼ်းၶီႇႁိူဝ်းၼၼ်ႉ မၼ်းမေႃပိင်ႇၺႃႇသင်၊ မၼ်းမေႃၽၢႆးႁိူဝ်းၶၢမ်ႈၼမ်ႉၵူၺ်း၊ ၵိၼ်ၸၢင်ႈတေႃႉၵူၼ်းၶၢမ်ႈၼမ်ႉ။ ၵူၼ်းဢၼ်မေႃပိင်ႇၺႃႇၼမ်သမ်ႉထၢမ်ဝႃႈ လုင်း ၸွင်ႇမေႃၶွမ်ႇပိဝ်ႇတိူဝ်ႇႁႃႉ။ ဢမ်ႇမေႃ။ လုင်း ၸွင်ႇမေႃလဵၼ်ႈၾဵတ်ႉပုၵ်ႉႁႃႉ။ ဢမ်ႇမေႃ။ လုင်း ၸွင်ႇမေႃလဵၼ်ႈယူႇထုပ်ႉႁႃႉ။ ဢမ်ႇမေႃ၊ ဢမ်ႇမေႃႁဵတ်းမဵဝ်း။ လုင်းၶဝ်ၼႆႉ ဢမ်ႇၶိုတ်းၵၢပ်ႈ ဝႃႈၼႆႁင်းပိူၼ်ႈၼႃႇ။ ၵူၼ်းမေႃပိင်ႇၺႃႇ ၽိူဝ်ႇၵႂႃႇၺႃးလူမ်းပၼ်ႇၵဝ်ႉ ပတ်ႉဢဝ်ႁိူဝ်းၶႃ ပိၼ်ႈၼႂ်းၵၢင်ၼမ်ႉ သမ်ႉဝႃႈ လုင်း လုင်း ၶႃႈဢမ်ႇမေႃလူၺ်းၼမ်ႉၼႃႇ။ လုင်းၼၼ်ႉတႄႉ မေႃလူၺ်းၼမ်ႉ၊ လုင်းၼၼ်ႉတႄႉ လွတ်ႈဢမ်ႇတၢႆ။ ၵူၼ်းၼၼ်ႉ ဢွင်ႇၸၼ်ႉၸွမ်မႃးတႄႉ တၢႆတူၵ်းၼမ်ႉဢႃႈ။ လုင်းၼၼ်ႉၵေႃႈဝႃႈ ပေႃးဢမ်ႇမေႃလူၺ်းၼမ်ႉၵေႃႈ ၵႂႃႇသွၼ်လူၺ်းၼမ်ႉယဝ်ႉ ၸင်ႇၵွႆႈမႃးၶိုၼ်းလႄႈ ဝႃႈၼႆႁင်းၵၼ်ႁေၵေႃႈ ၵူၼ်းမေႃပိင်ႇၺႃႇ လႆႈတၢႆတူၵ်းၼမ်ႉၵႂႃႇ။ ၼၼ်ႉၼႃႇ ၵမ်ႈၽွင်ႈၼႆႉ မေႃပိင်ႇၺႃႇၼမ်လၢႆ ဢမ်ႇမီးတၢင်းႁူႉၵေႃႈ ၼမ်ၼႃႇၼႃႇ။ ပေႃးၵူၼ်းဢၼ်မႃးႁဵတ်းၵေႃႉႁဝ်း ပေႃးၶဝ်ဢမ်ႇမီးတၢင်းႁူႉၵေႃႈ ယႃႇပေလဵၼ်ႈၵေႃႉၶဝ်။ မၼ်းတေပႃးၸၢတ်ႈပၢၼ်ႁဝ်းတူၵ်းတႅမ်ႇ၊ မၼ်းတေပႃးၸၢတ်ႈပၢၼ်ႁဝ်းထိူင်း၊ မၼ်းတေပဵၼ်ၵူၼ်းၸၼ်ၶႃႁဝ်း ဢမ်ႇၸၢင်ႈလႅၼ်ႈ ဢမ်ႇၸၢင်ႈၶိုၼ်ႈယႂ်ႇလႆႈ။ ပေႃးၵူၼ်းမႃးႁဵတ်းၵေႃႉႁဝ်းၼႆ ႁဝ်းလူဝ်ႇတူၺ်းလီလီၼႃႇ။ ပေႃးလီၵေႃႈႁဵတ်းၵေႃႉ ပေႃးမီးၽွၼ်းလီၵေႃႈႁဵတ်းၵေႃႉ ပေႃးဢမ်ႇမီးၽွၼ်းလီ ယႃႇပေႁဵတ်းၵေႃႉ။ ၶေႃႈထီႉသၢမ်။ ၶေႃႈထီႉသီႇ ၵူၼ်းမၢင်ၵေႃႉၼႆႉ ဝူၼ်ႉဝႃႈ တုၵ်ႉၶၼႃႇ ယၢပ်ႇၽိုတ်ႇၼႃႇ ၽိုတ်ႇတႃႉယူႇတႃႉတၢႆလႃႈ ၼႆၼႃႇ။ ၵူၼ်းၸိူဝ်းၼႆႉၼႆႉ ဢမ်ႇလီလႃးလႃးဝႃႈ။ ၵူၼ်းၸိူဝ်းၼႆႉၼႆႉ ပၢႆးဝူၼ်ႉၶဝ်ၼၼ်ႉၼႃႇ ပၢႆးဝူၼ်ႉၶဝ်ၼၼ်ႉ ဝူၼ်ႉၽိတ်းတႄႉတႄႉ။ ပေႃႈၶဝ်မႄႈၶဝ် ၵၢၼ်လူလွမ်လုမ်းလႃး လဵင်ႉယႂ်ႇမႃး တေႃႇထိုင်ပေႃးပဵၼ်ၵူၼ်းၼႆႉ ဢမ်ႇၸႂ်ႈဝႃႈငၢႆႈငၢႆႈၼႃႇ။ ၵမ်းၼႆႉ ပေႃးၶဝ်ၵေႃႈယႂ်ႇမႃး ၵႂႃႇၺႃးတၢင်းယၢပ်ႇၽိုတ်ႇ သမ်ႉလၢတ်ႈၶိူဝ်းတၢႆတၢႆၼႆႉ ဢမ်ႇလီလႃးလႃးဝႃႈ။ ၼၼ်ႉၼႃႇ ဢမ်ႇလီဝူၼ်ႉလႃးလႃး။ ၵူၼ်းႁဝ်းၶႃႈၼႆႉ လွင်ႈထၢတ်ႈၸႂ်ၼႆႉ ႁဵတ်းႁႂ်ႈပဵၼ်ယႃႈႁႅင်း 80 ယႃႇၶႅင်ႇၼူင်းၼႃႇၶႃႈဝႃႈ။ ပေႃးႁဝ်းဝူၼ်ႉလီ ပေႃးႁဝ်းမီးထၢတ်ႈၸႂ်ၸႅင်ႈလႅင်း ပေႃးႁဝ်းမီးသတိပၺ်ႇၺႃႇၼႆႉ ပဵၼ်ယႃႈႁႅင်းလူင် 80% ၼႃႇ 80 ယႃႇၶႅင်ႇၼူင်း ร้อยละ 80 ၼႃႇၶႃႈဝႃႈ။ ပေႃးႁဝ်းမေႃဝူၼ်ႉလွင်ႈလီ ပေႃးႁဝ်းမီးပိင်ႇၺႃႇႁႂ်ႈဝူၼ်ႉလွင်ႈလီ ႁဝ်းတေမီးႁႅင်းတူဝ်ႁႅင်းၸႂ် တႃႇတေၵေႃႇသၢင်ႈၽဝႁဝ်းၼၼ်ႉ ร้อยละ 80 ၼႃႇ 100 ၼႆႉလႆႈ 80 ၵွၼ်ႇၼႃႇၶႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ ၵူၼ်းၵမ်ႈၽွင်ႈၼႆႉ ပဵၼ်ႁဵဝ်ႇပဵၼ်ႁူႇ ပဵၼ်ႁဵဝ်ႇပဵၼ်ႁူႇ ဢၼ်ဝႃႈၼၼ်ႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ โรคซึมเศร้า ၼႃႇဝႃႈ โรคซึมเศร้า။ ပေႃးၵႂၢမ်းတႆးႁဝ်းၼႆႉ ပဵၼ်ႁဵဝ်ႇပဵၼ်ႁူႇ။ ဢၼ်ဝႃႈႁဵဝ်ႇ ဢၼ်ဝႃႈၼၼ်ႉ ၸႂ်ႁဵဝ်ႇၶႃႈ။ ဢၼ်ဝႃႈႁူႇ ဢၼ်ဝႃႈၼၼ်ႉ ၸႂ်ႁူႇၶႃႈၼႃႇ။ ပေႃးၸႂ်မၼ်းႁဵဝ်ႇ ၸႂ်မၼ်းႁူႇၼႆႉ ၼႃႈမၼ်းၵေႃႈဢမ်ႇၵီႈၶႃႈ၊ ၵွၵ်းႁူဝ်မၼ်းၵေႃႈၵူမ်ႈဝႆႉ။ ၵူၼ်းၵေႃႉၼႆႉ ပဵၼ်ၵူၼ်းၸႂ်ႁဵဝ်ႇၸႂ်ႁူႇ။ ပေႃးဝႃႈပဵၼ်ၵူၼ်းၸႂ်ႁဵဝ်ႇၸႂ်ႁူႇ ပေႃးၼႆၸိုင် ဢမ်ႇမီးႁႅင်းၸႂ် တႃႇတေသိုပ်ႇၵႂႃႇတၢင်းၼႃႈ၊ ဢမ်ႇမီးႁႅင်းတူဝ် တႃႇတေလုၵ်ႉတူင်ႉၼိုင်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယေႃးၵႃႇၸႂ်ႁဵဝ်ႇၸႂ်ႁူႇၼႆႉၵေႃႈ ပေႃးၽႂ်ပဵၼ်ၼႆ ၼႅတ်ႈယႃဝႆးဝႆး၊ ယႃႇပေႁႂ်ႈယူႇၼႂ်းတူဝ်ႁဝ်းႁိုင်လႃးလႃး။ ပေႃးဝႃႈ ယေႃးၵႃႇႁဵဝ်ႇ ယေႃးၵႃႇႁူႇ ၼႂ်းတူဝ်ႁဝ်းၼႆႉ ပဵၼ်ႁိုင် ပေႃးၼႆၸိုင် တႃႇတေၶိုၼ်ႈယႂ်ႇ ဢၼ်ဝႃႈၼၼ်ႉ ထိူင်းၵႂႃႇၵမ်းလဵဝ်ၶႃႈ၊ ထိူင်းၵႂႃႇၵမ်းလဵဝ်။ ၵွပ်ႈပိူဝ်ႈဝႃႈ ၵၢင်ဝၼ်းၼႆႉ မၼ်းၵိုတ်းၶႃႈ၊ ၵၢင်ဝၼ်းၼႆႉ ပေႃးလႅင်းဢွၵ်ႇမႃးၵေႃႈ မၼ်းလႅင်းၶိုၼ်ႈ လႅင်းၶိုၼ်ႈ လႅင်းၶိုၼ်ႈ တေႃႇထိုင်တဵင်ႈ။ ပေႃးတဵင်ႈယဝ်ႉၼႆၵေႃႈ မၼ်းၵေႃႈၸၢႆႉၵႂႃႇ ၸၢႆႉၵႂႃႇႁႂ်ႈၼႆ ၶၢဝ်းယၢမ်းၼႆႉ မၼ်းပႂ်ႉၵူၼ်းႁဝ်း။ ပေႃးၵူၼ်းႁဝ်းသမ်ႉ ပဵၼ်ႁဵဝ်ႇပဵၼ်ႁူႇ ပေႃးၼႆၸိုင် ၼႃႇ သုမ်းၶၢဝ်းယၢမ်းလၢႆလၢႆၶႃႈဢႃႈ။ ႁဵဝ်ႇ ဢၼ်ဝႃႈၼၼ်ႉ ပွင်ႇဝႃႈၸႂ်ႁဵဝ်ႇ၊ ႁူႇ ဢၼ်ဝႃႈၼၼ်ႉ ပွင်ႇဝႃႈၸႂ်ႁူႇ။ ၵႂၢမ်းတႆးထႅင်ႈၶေႃႈ ပိူၼ်ႈဝႃႈ ငဝ်ၸုၼ်းၸုၼ်းၼႃႇ၊ ငဝ်ၸုၼ်းၸုၼ်း ပေႃးဢမ်ႇလႅတ်းဢမ်ႇသႅဝ်းဢဝ် ငဝ်ၸုၼ်းၸုၼ်း ပေႃးတၼ်းၵႆႇပဵၼ်ၵႃႇလၼၼ်ႉၼႃႇ။ ပေႃးၸိူင်ႉၼၼ်ၼႆႉ ယႃႇပေပၼ်ပဵၼ်ႁိုင်ၼႃႇ။ ပေႃးပဵၼ်မႃးၵေႃႈ ၼႅတ်ႈဝႆႉၸႂ်ၵျေႃႇၸႂ်သိူဝ်း၊ ၵႂႃႇၸူးၵူၼ်းဢၼ်မေႃဢုပ်ႇမေႃလၢတ်ႈၵမ်းလဵဝ်၊ ၵႂႃႇၸူးၵူၼ်းဢၼ်မီးပိင်ႇၺႃႇၵမ်းလဵဝ်၊ ၵႂႃႇၸူးၵေႃႉဢၼ်မေႃပၼ်ႁႅင်းၸႂ်ႁဝ်းၼၼ်ႉၵမ်းလဵဝ်ၼႃႇ။ ၵႂႃႇၵမ်းလဵဝ်ဢႃႈၼႃႇ။ ၵႂႃႇႁႃၵေႃႉဢၼ်မီးပိင်ႇၺႃႇ မေႃပၼ်ႁႅင်းၸႂ်ႁဝ်းၼၼ်ႉဢေႃႈ။ ပေႃးႁဝ်းပဵၼ်ယေႃးၵႃႇႁဵဝ်ႇ ယေႃးၵႃႇႁဵဝ်ႇႁူႇၼႆႉၼႃႇ၊ ပဵၼ်ယေႃးၵႃႇႁဵဝ်ႇႁူႇ ဢၼ်ဝႃႈၼၼ်ႉ ၶဝ်ႈၵေႃႈဢမ်ႇၵိၼ်လႆႈ ၼမ်ႉၵေႃႈဢမ်ႇၵိၼ်လႆႈ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းၼႃႇ။ ယေႃးၵႃႇႁဵဝ်ႇႁူႇ ဢၼ်ဝႃႈၼၼ်ႉၼႃႇ ငဝ်ဝႆႉၸုၼ်းၸုၼ်းၼႃႇ။ ပေႃးယူႇၵေႃႉလဵဝ်ၼႆႉ ၼိုင်ႈယူႇၼိုင်ႈငဝ် ဝၼ်းပဵၼ်ဝၼ်းၼႃႇ ၼမ်ႉၵေႃႈဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ် ၼွၼ်းၵေႃႈဢမ်ႇၼွၼ်း။ ၸိူဝ်းၼႆႉ ပိူၼ်ႈႁွင်ႉယေႃးၵႃႇႁဵဝ်ႇႁူႇ။ ယေႃးၵႃႇႁဵဝ်ႇႁူႇၼႆႉ ပေႃးပဵၼ်မႃးၼႆႉ ယႃႇပေပၼ်ပဵၼ်ႁိုင်ၼႃႇ။ ၼႅတ်ႈၵႂႃႇႁႃၵူၼ်းဢၼ်မီးတၢင်းႁူႉ ၵႂႃႇလၢတ်ႈၼႄၵူၼ်းမီးတၢင်းႁူႉ၊ ၵူၼ်းမီးတၢင်းႁူႉၶဝ် ၵူၼ်းမီးပိင်ႇၺႃႇၶဝ် တေလၢတ်ႈၼႄပၼ်ႁႅင်းၸႂ်ႁဝ်း။ ပေႃးႁဝ်းမီးႁႅင်းၸႂ်ယဝ်ႉၼႆ ႁဝ်းတေၶိုၼ်းၵိၼ်ၶဝ်ႈဝၢၼ်ယႂ်ႇဝၢၼ်လူင်ႁေ မီးႁႅင်းတူဝ် မီးႁႅင်းၸႂ်။ ပေႃးႁဝ်းမီးႁႅင်းတူဝ်ႁႅင်းၸႂ်ယဝ်ႉၼႆ ယေႃးၵႃႇႁဵဝ်ႇႁူႇဢၼ်ၼၼ်ႉၵေႃႈ ႁၢႆၵႂႃႇႁင်းၵူၺ်းမၼ်းၼႃႇ။ ၶုၼ်ႁေႃၶမ်းမိူင်းၶႄႇၼႆႉ ၼႆဝႃႈ ၶုၼ်ႁေႃၶမ်းမိူင်းၶႄႇၼႆႉ ပဵၼ်ႁဵဝ်ႇႁူႇဢႃႈ။ ၼႂ်း ပေႃးပီႈၼွင်ႉ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈထွႆတူၺ်းၼင်ၼႆ လူဝ်ႇတူၺ်း၊ ပေႃးတူၺ်းဝီႇတီႇဢူဝ်ႇၼႆ လူဝ်ႇတူၺ်းဝီႇတီႇဢူဝ်ႇၶႄႇ လူဝ်ႇတူၺ်းၵူဝ်းရီးယႃးၼႃႇ။ ၵူဝ်းရီးယႃးၼႆႉ ၸိုဝ်ႈဝႃႈ ၼင်ၸူးမူင်းၼႆႉၼႃႇ၊ ၼင်ၸူးမူင်း ၵႂႃႇသိုဝ်ႉတူၺ်းလႃႈ။ ၼင်ၸူးမူင်းၼႆႉ လီတူၺ်းၼႃႇ၊ မီးႁႅင်းၸႂ်ၵႅၼ်ႇၶႅင်ၵမ်းလဵဝ်။ ၵႂႃႇတူၺ်းဢႃႈ ၼင်ၸူးမူင်းၼႃႇ၊ ၸိုဝ်ႈၽြႃးဢဵၵ်ႇၼၼ်ႉၼႃႇ ၸူးမူင်းၼႆႉၼႃႇ။ ၵႂႃႇသိုဝ်ႉတူၺ်းဢႃႈ ဝီႇတီႇဢူဝ်ႇၵူဝ်းရီးယႃးၼႆႉ ၸူးမူင်းၼႆႉ ၶႅမ်ႉၼႃႇၼႃႇ။ ပေႃးဝႃႈတူၺ်းၼင်ၶႄႇၼႆႉ တူၺ်းသုၼ်းဝူး သုၼ်းပိင်းၼႃႇ၊ သုၼ်းဝူး သုၼ်းပိင်း လႄႈၵေႃႈတူၺ်းသၢမ်ၵူၵ်းၼႆႉၼႃႇ။ တူၺ်းၸိူင်ႉၼႆလႄႈ ႁႅင်းၸႂ်ၶိုၼ်ႈမႃးၵမ်းလဵဝ်ၼႃႇ၊ မီးႁႅင်းၸႂ်ၵႅၼ်ႇၶႅင်။ လုင်းသြႃႇၼႆႉ ယူႇၸွမ်း ၼင်ယူႇၸွမ်းဝီႇတီႇဢူဝ်ႇ သၢမ်ၵူၵ်းၼႆႉ 10 ပီပၢႆဢႃႈၼႃႇ သၢမ်ၸုမ်းၼႆႉ ယဝ်ႉၵေႃႈ သုၼ်းဝူး သုၼ်းပိင်း ဢၼ်တူၺ်းႁဵတ်း လၢတ်ႈလႆႈမူတ်းၼႃႇ။ ယဝ်ႉၵေႃႈ ၸူႇမူင်းၼႆႉၵေႃႈ သိုဝ်ႉမႃးတူၺ်းတႃႇသေႇ ၸူႇမူင်းၼႆႉၼႃႇ ၼႆႉပဵၼ်ၼင်ၵူဝ်ႇရီႇယႃႇ ပဵၼ်ဝီႇတီႇဢူဝ်ႇၵူဝ်ႇရီႇယႃႇ သူၸဝ်ႈၵေႃႈသိုဝ်ႉတူၺ်း ၵႂႃႇသိုဝ်ႉတီႈမိူင်းလႂ်ၵေႃႈလႆႈ မၼ်းမီးၵူႈမိူင်းဢႃႈ။ ၵႂႃႇထၢမ်ၼင်ၵူဝ်ႇရီႇယႃႇ ၸူႇမူင်းဝႃႈပဵၼ်ႁိုဝ်ဢႃႈ ၼႆသိုဝ်ႉတူၺ်းၼႃႇ။ ၼင်ၸူႇမူင်းၼႆႉ မိူၼ်တႆးႁဝ်းလီလီဢႃႈ ၸူႇမူင်းၼႆႉ လႆႈၶတ်းၸႂ်မိူၼ်ၼင်ႇတႆးႁဝ်းၼႆႉၼႆႉ ၸူႇမူင်းၼႃႇ ၼင်ၵူဝ်ႇရီႇယႃႇ ဝီႇတီႇဢူဝ်ႇၵူဝ်ႇရီႇယႃႇ။ ပေႃးပဵၼ်ဝီႇတီႇဢူဝ်ႇၶႄႇၼႆႉ သမ်ႉတူၺ်းသၢမ်ၵေႃႉၼႃႇ ၵူၼ်းၶႄႇဝႃႈသၢင်းၵေႃႇ ၵေႃႈ ၵႂၢမ်းမိူင်းၼႆႉဝႃႈသၢမ်ၵူၵ်းၼႃႇ သၢမ်ၸုမ်းၼႃႇ တူၺ်းၼႆႉ တူၺ်းၼမ်ၼမ်ၼႃႇ။ ယဝ်ႉၵေႃႈတူၺ်းဢၼ်သုၼ်းပိင်း သုၼ်းပိင်းတင်းၽၢင်ၸဵၼ်းၼႆႉ ၶဝ်ပဵၼ်လွၼ်ႉၵျွင်း ႁူင်းႁဵၼ်းဢၼ်လဵဝ်ၵၼ်ၼေႃႈ။ ပေႃးၵေႃႉယႂ်ႇမႃးၼႆ ၶဝ်ၶိုၼ်းၶႄႉပိင်ႇၺႃႇၵၼ်ၼေႃႈ။ ၵေႃႈသိုဝ်ႉမႃးတူၺ်းဝီႇတီႇဢူဝ်ႇ သုၼ်းပိင်းတင်းၽၢင်ၸဵၼ်းၼႆႉၼႃႇၶႃႈ။ ဢၼ်ၼၼ်ႉပွင်ႇဝႃႈမင်းသႃးၼႃႇၼႃႇ။ လီတူၺ်းၼႃႇ ပေႃးတူၺ်းၸိူင်ႉၼႆတႄႉ ယေႃးၵႃႇႁဵဝ်ႇႁူႇၼၼ်ႉ ပဵၼ်တႃႇလႃႈၼႃႇ။ ႁႅင်းတူဝ်ႁႅင်းၸႂ်ၼႆႉ တဵမ်ပၢၵ်ႇတႃႇသေႇၼႃႇ။ ႁႅင်းတူဝ်ႁႅင်းၸႂ် တဵမ်ပၢၵ်ႇတႃႇသေႇ ပေႃးတူၺ်းဝီႇတီႇဢူဝ်ႇ ဢၼ်လုင်းသြႃႇလၢတ်ႈၼႆႉ။ ၵမ်းၼႆႉမႃးထိုင်တွၼ်ႈလွင်ႈႁိူၼ်းယေးၶႃႈ ပေႃႈမႄႈပီႈၼွင်ႉၶဝ် လွင်ႈႁိူၼ်းယေး လွင်ႈႁိူၼ်းယေးၼႆႉၵေႃႈ ပဵၼ်ဢၼ်လမ်ႇလွင်ႈတႄႉတႄႉ။ မိူဝ်ႈၼႆႉၶႃႈၵေႃႈ တႅမ်ႈမႃး ႁၢင်ႈႁႅၼ်းမႃး လွင်ႈႁဵတ်းႁိူၼ်းၼႆၶႃႈၼေႃႈ လွင်ႈႁဵတ်းႁိူၼ်း ၶေႃႈထီႉၼိုင်ႈၶႃႈ လွင်ႈႁိူၼ်းၶေႃႈထီႉၼိုင်ႈ ႁဵတ်းႁိူၼ်းၼႆႉ ယႃႇပေဢဝ်ပီၵိူတ်ႇဝၼ်းၵိူတ်ႇသေႁဵတ်းလႃးလႃးၼႃႇ။ ၼႃႇ ပေႃႈမႄႈပီႈၼွင်ႉၶဝ် ထွမ်ႇလီလီ မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈႁဵတ်းၶႃႈ ၸိူင်ႉၼၼ်ၼႆႉ။ ပေႃးႁဝ်းတူၺ်းပီၵိူတ်ႇဝၼ်းၵိူတ်ႇၵေႃႉၼၼ်ႉႁဵတ်းၼႆ ပေႃးၵေႃႉၼၼ်ႉတၢႆၵႂႃႇလူး ၵူၼ်းဢၼ်ယူႇတၢင်းလင်ၼၼ်ႉ လူဝ်ႇႁႃၵိၼ်ႁႃယမ်ႉ လူဝ်ႇႁႃပၢႆးမၢၵ်ႈမီး လူဝ်ႇႁႂ်ႈယူႇလီၵိၼ်ဝၢၼ် မၼ်းဢမ်ႇၸႂ်ႈႁိူၼ်းႁဝ်းၼႃႇ မၼ်းပဵၼ်ႁိူၼ်းဢၼ်ၵေႃႉဢၼ်တၢႆၵႂႃႇၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးတေတူၺ်းႁဵတ်းႁိူၼ်းၼႆႉ ယႃႇပေတူၺ်းဝၼ်းၵိူတ်ႇ ပီၵိူတ်ႇ လိူၼ်ၵိူတ်ႇ ယႃႇပေတူၺ်းလႃးလႃး။ ႁဝ်းလူဝ်ႇလႆႈတူၺ်းႁႂ်ႈ ဢၼ်မႅၼ်ႈၸွမ်းၶိုတ်းၵၢပ်ႈၶိုတ်းပၢၼ်ၼႆႉၼႃႇ။ မိူဝ်ႈလဵဝ်ၼႆႉ ၵမ်ႇၽႃႇၼႆႉ ပိူၼ်ႈၸႂ်ႉလၢႆးၶိုတ်းၵၢပ်ႈႁႄႉႁဵတ်းႁိူၼ်း။ ပေႃႈၶႃႈၼႆႉသွၼ်ဝႃႈႁိုဝ် ပေႃႈၶႃႈၼႆႉသွၼ်ဝႃႈ ထုင်းၵဝ်ႇၼႆႉ ထုင်းၵဝ်ႇဢမ်ႇလီယႃႉ ၽိင်ႈၽႃႉဢမ်ႇလီထွၼ်ၼႃႇ။ ထုင်းၵဝ်ႇဢမ်ႇလီ ထုင်းၵဝ်ႇႁဝ်းၼႆႉ ပေႃးဢမ်ႇလီၵေႃႈ ယႃႉပႅတ်ႈႁႄႉလႃႈ၊ ၽိင်ႈၽႃႉ ပေႃးဢမ်ႇလီၵေႃႈ ထွၼ်ပႅတ်ႈႁႄႉလႃႈ ၼႆဝႃႈ။ ထုင်းၵဝ်ႇဢမ်ႇလီယႃႉ ၽိင်ႈၽႃႉဢမ်ႇလီထွၼ်ၼႃႇ။ ထုင်းၵဝ်ႇၼႆႉ ပေႃးမၼ်းဢမ်ႇလီ မၼ်းၶိုတ်းၵၢပ်ႈ မၼ်းဢမ်ႇမီးၽွၼ်းလီၵေႃႈ ပႅတ်ႈႁႄႉ။ ၽိင်ႈၽႃႉဢမ်ႇလီထွၼ် ဢၼ်ၼၼ်ႉ ပဵၼ်ၽိင်ႈၵေႃႈယဝ်ႉ ပေႃးမၼ်းဢမ်ႇမီးၽွၼ်းလီၵေႃႈ ပႅတ်ႈလႆႈၼႃႇ။ ၵမ်းၼႆႉသမ်ႉ မီးထႅင်ႈ မီးဢၼ်ပဵၼ်တုၵ်ႉၵတႃႇ ပဵၼ်တုၵ်ႉၵတႃႇဝႃႈ ပဵၼ်ႁၢင်ႈမဵဝ်းမဵဝ်းၼႆႉ ပေႃးပိူၼ်ႈမႃးပၼ်ႁဝ်း ဢၼ်ပိူၼ်ႈပိၵ်ႉႁူပိၵ်ႉတႃၼၼ်ႉ ယႃႇပေဢဝ်လႃးလႃးၼႃႇ။ မီးၵူၼ်းၵေႃႉဝႃႈ မီးၵူၼ်းၵေႃႉမၼ်းၵႂႃႇတၢင်း ၵႂႃႇဝႆႈၽြႃးတၢင်ႇမိူင်းမႃးၵႂႃႇ ၵႂႃႇဝႆႈၽြႃးႁေၵေႃႈ မၼ်းသိုဝ်ႉမႃး မီးဢီႈသင်တႄႉဢမ်ႇႁူႉၼႆဝႃႈ ပိၵ်ႉၼႃႈပိၵ်ႉတႃ ဢမ်ႇႁၼ် ႁူးတႃၵေႃႈဢမ်ႇမီး ႁူးႁူၵေႃႈဢမ်ႇမီး ပိၵ်ႉၼႃႈပိၵ်ႉတႃ ၶႃႈသိုဝ်ႉမႃးၼႆႉ ၼွၼ်းၽၼ်လီတိၵ်းတိၵ်းဝႃႈ ၼွၼ်းၽၼ်လီတိၵ်းတိၵ်း ၼွၼ်းၽၼ်ႁၼ်ၾႆးမႆႈႁိူၼ်းတိၵ်းတိၵ်းဝႃႈ မၼ်းပေႃးလႆႈဢဝ်ၶိုၼ်းသူင်ႇမိူဝ်းၵႂႃႇၶိုၼ်းတီႈဢၼ်မိူင်းဢၼ်မၼ်းဢဝ်မႃးၼႆဝႃႈၼႃႇ။ မိူဝ်းတၢင်း မိူဝ်းဝႆႈတၢင်း ၵႂႃႇဝႆႈၽြႃးၼၼ်ႉၼႃႇၼေႃႈ။ ဢမ်ႇလၢတ်ႈဢဝ်ၵႂႃႇ ၵူဝ်ၵႂႃႇတိူဝ်ႉၶိူၵ်ႈႁႂ်ႈတိၵ်းတိၵ်းၼႃႇ။ ပေႃးသူ ပေႃးလၢတ်ႈၸိူင်ႉၼၼ်ၵေႃႈ သူၸဝ်ႈၸိူဝ်းဢၼ်မီးပိင်ႇၺႃႇၵေႃႈ ၸႂ်ႉသတိပိင်ႇၺႃႇတူၺ်းၵႂႃႇ။ မီးႁႃႈဢၼ်ဝႃႈ တႃၵေႃႈဢမ်ႇမီး ႁူၵေႃႈဢမ်ႇမီးၼႃႇ မၼ်းသိုဝ်ႉမႃးႁေၵေႃႈ ၼွၼ်းၽၼ်ၾႆးမႆႈႁိူၼ်းတိၵ်းတိၵ်း မၼ်းၸင်ႇပေႃးလႆႈဢဝ်သူင်ႇမိူဝ်း ၶၢမ်ႈဝၢၼ်ႈၶၢမ်ႈမိူင်းၶိုၼ်းမိူဝ်းၵႂႃႇ မိူဝ်းဝႆႈၶိုၼ်းတီႈဢဝ်မႃးၼၼ်ႉၼႆဝႃႈၼႄႇ။ ၸင်ႇဝႃႈ ပေႃးပိူၼ်ႈပၼ်သင်ၵေႃႈယဝ်ႉ ပေႃးဝႃႈ ႁူၵေႃႈဢမ်ႇမီး တႃၵေႃႈဢမ်ႇမီးၼႆ မၼ်းယႃႇပေဢဝ်လႃးလႃးၼႃႇ။ ပေႃးဝႃႈ ဢင်ႇၵႃႇလၵ်ႉၶၼႃႇ ၼႂ်းၵမ်ႇၽႃႇၼႆႉ ၸဵမ်သတ်းမႅင်းလႅင် တေႃႇတူဝ်ၸၢင်ႉၼႆႉ တေလႆႈမီးႁူမီးတႃမူတ်းဢိူဝ်ႈ။ ပေႃးဝႃႈ ဢမ်ႇမီးႁူဢမ်ႇမီးတႃၼႆတႄႉ ယႃႇပေဢဝ်လႃးလႃးၼႃႇ။ ပေႃးပဵၼ်သတ်းၵေႃႈယဝ်ႉ ပဵၼ်ဢၼ်ထွတ်ႈဢၼ်မျၢတ်ႈၵေႃႈယဝ်ႉ မၼ်းတိုၼ်းတေလႆႈမီး ဢင်ႇၵႃႇလၵ်ႉၶၼႃႇ 32 ၼႆႉ ပျေႉၸုင်ႇတဵမ်ထူၼ်ႈၶႃႈ။ ႁူၵေႃႈလူဝ်ႇမီး တႃၵေႃႈလူဝ်ႇမီး သူပ်းၵေႃႈလူဝ်ႇမီးၶႃႈ။ ပေႃးႁႂ်ႈလီၼႃႇ ပေႃးဢမ်ႇမီးၸေးၼႆႉ ယႃႇပေဢဝ်လႃးလႃးၼႃႇ။ ဢၼ်ၼႆႉၶႃႈၼႃႇ ပိူၼ်ႈဝႃႈ ထုင်းၵဝ်ႇဢမ်ႇလီယႃႉ ၽိင်ႈၽႃႉဢမ်ႇလီထွၼ်ၼႃႇ။ ပေႃးဢမ်ႇလီၵေႃႈ ယႃႇပေဢဝ်။ ႁဵတ်းႁိူၼ်း ယႃႇပေဢဝ်ၵူၼ်းပီၵိူတ်ႇလိူၼ်ၵိူတ်ႇ ႁႄႉႁဵတ်းလႃးလႃး။ ပေႃးႁဝ်းဢဝ်ၵေႃႉလႂ်ႁဵတ်းၼႆၵေႃႈ ပေႃးၵေႃႉၼၼ်ႉတၢႆဢႃႉ။ ၵူၼ်းယူႇတၢင်းလင်မၼ်း တႃႇတေႁႃပၢႆးမၢၵ်ႈမီး တႃႇတေယူႇလီၵိၼ်ဝၢၼ်ၸိူဝ်းၼႆႉ ဢမ်ႇၸၢင်ႈသိုပ်ႇၵႂႃႇလႆႈယဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇႁဵတ်းႁႂ်ႈမႅၼ်ႈၸွမ်းထုင်းၸမ်ၵမ်ႇၽႃႇ။ ၵမ်ႇၽႃႇပိူၼ်ႈႁဵတ်းႁိူၼ်းမိူဝ်ႈလဵဝ်ၼႆႉ ပိူၼ်ႈဢဝ်ႁဵတ်းႁိူၼ်း ႁႂ်ႈမၼ်းယူႇလီၵိၼ်ဝၢၼ် ႁႂ်ႈပဵၼ်လွင်ႈယူႇလီၵိၼ်ဝၢၼ်လႄႈ ပၢႆးမၢၵ်ႈမီးၶႅမ်ႉၶႃႈ။ ပိူၼ်ႈဢဝ်ၸိူင်ႉၼႆၶႃႈၼႃႇ။ ႁဝ်းလူဝ်ႇႁဵတ်းၸွမ်းဢၼ်ဝႃႈ ပၢႆးယူႇလီၶႅမ်ႉ ပၢႆးမၢၵ်ႈမီးလီၼႆၶႃႈၼေႃႈ။ ႁႂ်ႈယူႇလႆႈတင်းႁိူၼ်းဢႃႉ။ ၵိူတ်ႇမႃးၵူၼ်း ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းရႃးႁူ ၵူႈၵေႃႉ ႁႂ်ႈလႆႈယူႇလႆႈ ၼႂ်းႁိူၼ်းလင်ၼၼ်ႉ။ ႁႂ်ႈယူႇလႆႈၵူႈၵေႃႉ ႁႂ်ႈယူႇလီၵိၼ်ဝၢၼ်ၵူႈၵေႃႉ ဢႃႇယုယိုၼ်းယၢဝ်းၵူႈၵေႃႉ ႁႂ်ႈမီးငိုၼ်းမီးၶမ်းၵူႈၵေႃႉ ႁႂ်ႈပဵၼ်ၸိူင်ႉၼၼ်ၼေႃႈ။ ပေႃးႁဵတ်းႁိူၼ်း ႁဵတ်းႁိူၼ်းလူဝ်ႇႁႂ်ႈမႅၼ်ႈမဵဝ်းမၼ်းၵူၺ်းၼႃႇ။ ႁိူၼ်းလူဝ်ႇႁႂ်ႈမႅၼ်ႈမဵဝ်းမၼ်း ၽၵ်းတူႁိူၼ်း ႁႂ်ႈမႅၼ်ႈမဵဝ်းမၼ်း ထၢင်ၽၢႆႇ ႁႂ်ႈမႅၼ်ႈမဵဝ်းမၼ်း ပိုၼ်ႉႁိူၼ်း ႁႂ်ႈမႅၼ်ႈမဵဝ်းမၼ်း ၽၵ်းတူႁိူၼ်း ႁႂ်ႈမႅၼ်ႈမဵဝ်းမၼ်း ၸိူင်ႉၼႆၵူၺ်း။ ပေႃးႁဵတ်းႁိူၼ်းမႅၼ်ႈမဵဝ်းမၼ်း ပေႃးၼႆၸိုင် ယူႇလႆႈၵူႈၵေႃႉၶႃႈ။ ၵူၼ်းယိင်းၵူၼ်းၸၢႆး မီးငိုၼ်းမိူၼ်ၵၼ် ၵိူတ်ႇဝၼ်းသင်ၵေႃႈယဝ်ႉ ၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ယူႇလႆႈၵူႈၵေႃႉ ႁႂ်ႈမၢၵ်ႈမီးၵူႈၵေႃႉၼၼ်ႉၶႃႈၼႃႇၼေႃႈ။ ဝၼ်းတၼင်းၼူၺ်ႇ တၼိင်းလႃႇ ဢင်ႇၵႃႇ ပုတ်ႉထႁူး ၵျႃႇသပတေး သွၵ်ႉၵျႃႇ ၸၼေႇ ယႃႇႁု တင်းယိင်းတင်းၸၢႆး ႁႂ်ႈလႆႈယူႇလီၵိၼ်ဝၢၼ်ၵူႈၵေႃႉ ဢႃႇယုယိုၼ်းယၢဝ်းၵူႈၵေႃႉ လူဝ်ႇႁဵတ်းႁိူၼ်းၸိူင်ႉၼၼ်ၶႃႈ။ ၼႃႇ ယႃႇပေႁဵတ်းႁိူၼ်းၵေႃႉလဵဝ်။ ပေႃးႁဵတ်းပၼ်ႁိူၼ်းၵေႃႉလဵဝ် မၼ်းၵိူတ်ႇပီၼႆႉ မၼ်းၵိူတ်ႇလိူၼ်ၼႆႉ ပီၼႆႉ ဝၼ်းၼႆႉ ၼႆ ပေႃးႁဵတ်းတႃႇၵေႃႉလဵဝ် ပေႃးၼႆ ပေႃးမၼ်းတၢႆလူး လုၵ်ႈလၢင်းမၼ်းတေယူႇတၢင်းၼႃႈ တေႁႂ်ႈယူႇ တပႄးလူး လုၵ်ႈမေးလူး ၵူၼ်းဢၼ်ယူႇတၢင်းလင်ၵေႃႈ သမ်ႉၶႂ်ႈယူႇလီၵိၼ်ဝၢၼ်မိူၼ်ၵၼ် ၶႂ်ႈမီးငိုၼ်းမီးၶမ်းမိူၼ်ၵၼ်ၼႃႇ။ လွင်ႈယူႇလီၵိၼ်ဝၢၼ်လႄႈ လွင်ႈမီးငိုၼ်းၼႆႉ ၽႂ်ၵေႃႈသူးတွင်းႁႂ်ႈမိူၼ်ၵၼ်ၵူႈၵေႃႉလူး။ ၽႂ်ၵေႃႈၶႂ်ႈယူႇလီၵိၼ်ဝၢၼ် ၽႂ်ၵေႃႈၶႂ်ႈမီးဢႃႇယုယိုၼ်းယၢဝ်းလူး ၽႂ်ၵေႃႈၶႂ်ႈမီးငိုၼ်းလူးၼႃႇ။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းႁဵတ်းႁိူၼ်း ပေႃးႁဝ်းႁဵတ်းတႃႇၵေႃႉလဵဝ် ပေႃးၼႆလႄႈ မၼ်းမႅၼ်ႈမဵဝ်းမၼ်း မၼ်းလူဝ်ႇလႆႈႁဵတ်းႁႂ်ႈၵူႈၵေႃႉယူႇလႆႈၼႃႇ။ ႁိူၼ်းၼႆႉ ပေႃးမၼ်းမႅၼ်ႈမဵဝ်းမၼ်းၼႆ ၵူၼ်းၵေႃႉလႂ်ယူႇၵေႃႈ တေလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မီးငိုၼ်းမီးၶမ်း ၵႃႉမျၢတ်ႈၶၢႆမၢၼ် ႁႃငိုၼ်းၵေႃႈလႆႈၼမ်။ လူဝ်ႇႁဵတ်းႁႂ်ႈမႅၼ်ႈမဵဝ်းမၼ်းၶႃႈၼႃႇ။ ၶေႃႈထီႉၼိုင်ႈ ႁဵတ်းႁိူၼ်း ယႃႇပေဢဝ်ၵေႃႉလဵဝ်ႁဵတ်းၼႃႇ။ ယႃႇပေဢဝ်ဝၼ်းၵိူတ်ႇပီၵိူတ်ႇၵေႃႉၼၼ်ႉႁဵတ်း ႁႂ်ႈဝႃႈယူႇလႆႈၵူႈၵေႃႉ ႁႂ်ႈယူႇလီၵိၼ်ဝၢၼ်ၵူႈၵေႃႉ ႁႂ်ႈဢႃႇယုယိုၼ်းယၢဝ်းၵူႈၵေႃႉ ႁႂ်ႈမီးငိုၼ်းၵူႈၵေႃႉ လူဝ်ႇဝႃႈၼႆ။ လူဝ်ႇႁဵတ်းႁိူၼ်းႁႂ်ႈမႅၼ်ႈမဵဝ်းၸိူင်ႉၼၼ်ဢေႃႈ။ ၶေႃႈထီႉသွင် ၽၵ်းတူႁႂ်ႈလႆႈၽုၺ်ႇၶဝ်ႈၼႃႇ။ ၶေႃႈထီႉသွင်ၼႆႉ ၽၵ်းတူၽုၺ်ႇၶဝ်ႈၼႃႇ။ ၽၵ်းတူၽုၺ်ႇၶဝ်ႈ ၶဝ်ႈသွင်ဢွၵ်ႇၼိုင်ႈၼႃႇ။ ၶဝ်ႈသွင်ဢွၵ်ႇၼိုင်ႈ လီလိူဝ်ပိူၼ်ႈၼႃႇ။ ၶဝ်ႈသွင်ဢွၵ်ႇၼိုင်ႈ ပေႃးဝႃႈ ၽၵ်းတူၼႃႈႁိူၼ်းၼႆႉ ဝႂ်ယႂ်ႇ၊ ၽၵ်းတူလင်ႁိူၼ်း ဝႂ်လဵၵ်ႉ၊ ဢၼ်ၼႆႉ ပိူၼ်ႈႁွင်ႉဝႃႈ ၶဝ်ႈသွင်ဢွၵ်ႇၼိုင်ႈၶႃႈယဝ်ႉ။ ၽၵ်းတူတၢင်းၼႃႈႁိူၼ်း ဝႂ်ယႂ်ႇ၊ ၽၵ်းတူတၢင်းလင်ႁိူၼ်း ဝႂ်လဵၵ်ႉ၊ ၼႆႉပိူၼ်ႈႁွင်ႉဝႃႈ ၽၵ်းတူၶဝ်ႈသွင်ဢွၵ်ႇၼိုင်ႈၶႃႈယဝ်ႉ။ ဢၼ်ယႂ်ႇၼၼ်ႉႁွင်ႉသွင်၊ ဢၼ်လဵၵ်ႉၼၼ်ႉႁွင်ႉၼိုင်ႈ။ ပေႃးဢမ်ႇၼၼ်ၵေႃႈ ဢီးၶဝ်ႈသွင်ဝႂ် ၸိူင်ႉၼႆၵေႃႈ ဢီးၶဝ်ႈသွင်ဝႂ် ၼႆၵေႃႈ ၶဝ်ႈသွင်ယဝ်ႉ။ ဢွၵ်ႇၼိုင်ႈ ဢၼ်ဝႃႈၼၼ်ႉ တၢင်းလင်ႁိူၼ်း တေလႆႈမီးႁူးလဵၵ်ႉလဵၵ်ႉ ၽၵ်းတူလဵၵ်ႉလဵၵ်ႉဝႆႉၼႃႇ။ ၵမ်းၼႆႉ ၽၵ်းတူၼႆႉၼႃႇ ၽၵ်းတူႁိူၼ်းၼႆႉ ပေႃႈမႄႈပီႈၼွင်ႉႁဝ်းၶဝ် လူဝ်ႇလႆႈၶဝ်ႈၽၵ်းတူယႂ်ႇၶႃႈ။ တေလႆႈမီးငိုၼ်းၼမ်။ ပေႃးဝႃႈ မၢင်ၵေႃႉၼႆႉ မီးၵႃး ပေႃးႁေႃႈၵႃးမႃးၼႆႉ ပေႃးလုၵ်ႉတၢင်းၼွၵ်ႈမႃး ပေႃးႁေႃႈၵႃးမႃး ပေႃးမႃးဢဝ်ၵႃးၵိုတ်းဝႆႉတီႈၼႂ်းသိုင်ႇၵႃး ပေႃးၵိုတ်းၵႃးၼႆႉ ၵမ်ႈၼမ်ၼမ်ၼႆႉ ၵႆႉၶဝ်ႈၽၵ်းတူလဵၵ်ႉၶႃႈၼႃႇ။ ယႃႇပေႁဵတ်းၸိူင်ႉၼၼ်ၼႃႇ။ ပေႃးသူၵႂႃႇတၢင်းၼွၵ်ႈမႃး ၵႂႃႇလႂ်လႂ်မႃး ၵမ်ႈၽွင်ႈ ၵႆႉမႃးၶဝ်ႈႁူးၽၵ်းတူလဵၵ်ႉၼႃႇ။ ယႃႇပေႁဵတ်းလႃးလႃးၸိူင်ႉၼၼ်။ ပေႃးႁဵတ်းၸိူင်ႉၼၼ်ၸမ်ႉ ငိုၼ်းသူၼႆႉ ၶဝ်ႈၵႄႇဢွၵ်ႇၼမ်ၼႃႇ။ ငိုၼ်းသူတေပဵၼ် ၶဝ်ႈၵွၼ်ႈလဵၵ်ႉ ဢွၵ်ႇၵွၼ်ႈယႂ်ႇၼႃႇ။ ငိုၼ်းၶဝ်ႈၵႄႇသမ်ႉဢွၵ်ႇၼမ်ၶႃႈ။ ၵွပ်ႈပိူဝ်ႈဝႃႈ ၽၵ်းတူလူင်ယူႇတၢင်းၼႃႈ ၵူၼ်းဢၼ်ႁေႃႈၵႃးမႃးၼၼ်ႉသမ်ႉ ဢမ်ႇၶဝ်ႈတၢင်းၽၵ်းတူလူင်ၼႃႇ။ ပေႃးမႃးၵိုတ်းၵႃးသမ်ႉ လဵပ်ႈၵႂႃႇၶဝ်ႈတၢင်းၽၵ်းတူဢွၼ်ႇ သမ်ႉၶဝ်ႈႁိူၼ်းတၢင်းၽၵ်းတူဢွၼ်ႇ။ ပိူၼ်ႈဢမ်ႇလီႁဵတ်းၸိူင်ႉၼႆ မၼ်းၽိတ်းဢေႃႈ။ ယႃႇပေႁဵတ်းလႃးလႃး။ ၵႂႃႇလႂ်မႃးၵေႃႈယဝ်ႉ လူဝ်ႇလႆႈၶဝ်ႈတၢင်းၽၵ်းတူလူင်ဢေႃႈ။ ၵႂႃႇတၢင်းၼွၵ်ႈမႃး ႁေႃႈၵႃးမႃး ၵိုတ်းၵႃးဝႆႉၵေႃႈ ပေႃးလူင်းၵႃးၵေႃႈ မႃးတၢင်းၽၵ်းတူလူင် ၶဝ်ႈတၢင်းၽၵ်းတူလူင်ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ သူၸဝ်ႈလႆႈငိုၼ်းၼမ်ဢေႃႈ မီးငိုၼ်းၼမ်ဢေႃႈ ယူႇလီၵိၼ်ဝၢၼ်ဢေႃႈ မီးငိုၼ်းမီးၶမ်း။ ၵမ်းၼႆႉ ၶေႃႈထီႉသၢမ် ၽၵ်းတူႁွင်ႈၼမ်ႉ ၽၵ်းတူထၢင်ၽၢႆႈ တေလႆႈဝၢႆႇၶၢင်ႈၼႃႇ တေလႆႈဝၢႆႇၶၢင်ႈၼႃႇ။ ၽၵ်းတူထၢင်ၽၢႆႈ ၽၵ်းတူႁွင်ႈၼမ်ႉၼႆႉ တေလႆႈဝၢႆႇၶၢင်ႈၼႃႇ။ ပေႃးဝႃႈ ၽၵ်းတူလူင်ႁဝ်း ဝၢႆႇၵႂႃႇတၢင်းဢွၵ်ႇၼႃႇ ပေႃးၽၵ်းတူလူင်ႁဝ်း ဝၢႆႇၵႂႃႇတၢင်းဢွၵ်ႇ ၽၵ်းတူႁွင်ႈၼမ်ႉ ၽၵ်းတူထၢင်ၽၢႆႈၼႆႉ တေ တေလႆႈဝၢႆႇၵႂႃႇ တၢင်းႁွင်ႇတၢင်းၸၢၼ်း ၵႃႈၼၼ်ႉၵူၺ်းၼႃႇ။ ၵမ်းၼႆႉသမ်ႉ ၶေႃႈထီႉသီႇ တီႈၼင်ႈၽၢႆႇလူင်ၼၼ်ႉ တီႈၼင်ႈၽၢႆႇလူင်ၼၼ်ႉ တီႈပိူၼ်ႈၼင်ႈၽၢႆႇလူင်ၽၢႆႇဢွၼ်ႇၼၼ်ႉ တေလႆႈဝၢႆႇပၢၵ်ႇမၼ်း ဢွၵ်ႇတၢင်းၽၵ်းတူ ဢၼ်ဝၢႆႇၶၢင်ႈၼၼ်ႉၵူၺ်းၼႃႇ။ တွင်းဝႆႉလီလီ။ တီႈၼင်ႈၽၢႆႇလူင်ၽၢႆႇဢွၼ်ႇၼၼ်ႉ တေလႆႈႁႂ်ႈမၼ်းမႅၼ်ႈၸွမ်းၽၵ်းတူ ဢၼ်ပၼ်ၶၢင်ႈၼၼ်ႉၵူၺ်းၼႃႇ။ ပေႃးဝႃႈ ပေႃးၵွင်လင်ပၼ် ၼႃႈႁိူၼ်း ပေႃးၼႆၸိုင် ၵူၼ်းႁိူၼ်းလင်ၼၼ်ႉ ဢမ်ႇၶဝ်ႈပိူၼ်ႈ ဢမ်ႇဢွၵ်ႇပိူၼ်ႈ ဢမ်ႇလႄႇပိူၼ်ႈ ဢမ်ႇၶဝ်ႈၽႂ် ဢမ်ႇဢွၵ်ႇၽႂ်ၼႃႇ။ ၸိူင်ႉၼၼ် ပေႃးၵွင်လင်ပၼ် ပေႃးဢဝ်တၢင်းၶၢင်ႈပၼ် ပဵၼ်ၵူၼ်းဢၼ်ပိူၼ်ႈႁၵ်ႉ ၼႂ်းဝၢၼ်ႈၼႂ်းၼႃးၼၼ်ႉ ပိူၼ်ႈႁၵ်ႉ။ ပေႃးဢဝ်ပၢၵ်ႇၵႂႃႇတၢင်းၼႃႈႁိူၼ်းသမ်ႉ ၵူၼ်းႁိူၼ်းလင်ၼၼ်ႉ မိူဝ်းၼွၼ်း မိူဝ်းၶိင်ႇၼွၼ်းၵူၺ်း။ ပေႃးၵၢင်ဝၼ်းၼႆႉ ဢမ်ႇယူႇႁိူၼ်းၼႆၵေႃႈ ပေႃးယူႇႁိူၼ်းၶဝ်ၼႆႉ ၼင်ႈဢမ်ႇတိတ်းၽၢၵ်ႇၶႃႈ ၼင်ႈဢမ်ႇတိတ်းႁိူၼ်းၶႃႈ။ ပေႃးၵႂႃႇလႄႇႁိူၼ်းပိူၼ်ႈတႄႉ ၼင်ႈ 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈၼင်ႈလႆႈ ၼင်ႈတင်းဝၼ်းၵေႃႈၼင်ႈလႆႈ ပေႃးၵႂႃႇၼင်ႈႁိူၼ်းပိူၼ်ႈ။ ပေႃးတီႈႁိူၼ်းၸဝ်ႈၵဝ်ႇၼႆႉ ဢမ်ႇၶႂ်ႈယူႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းႁူဝ်ထၢင်ၽၢႆႇၼၼ်ႉၽိတ်းဝႆႉ။ ပေႃးမၼ်းဝၢႆႇဢွၵ်ႇၼႃႇ ၵူၼ်းၼႂ်းႁိူၼ်းဢမ်ႇၶႂ်ႈယူႇႁိူၼ်း။ ပေႃးမၼ်းဝၢႆႇတၢင်းၶၢင်ႈ ၶၢင်ႈၽၵ်းတူၼႃႇ ၵူၼ်းၼႂ်းယွမ်ႈဢမ်ႇမႅၼ်ႈၵၼ်။ ပေႃးမၼ်းပၼ်တၢင်းလင် ပဵၼ်ၵူၼ်းဢမ်ႇၶဝ်ႈၽႂ် ဢမ်ႇဢွၵ်ႇၽႂ်ၼႃႇ။ ႁူဝ်သူမ်ႈၼၼ်ႉၵေႃႈ ႁူဝ်သူမ်ႈ ႁူဝ်ထၢင်ၼင်ႈၼၼ်ႉၵေႃႈ လႆႈသတိၼႃႇ။ မၼ်းတေလႆႈဝၢႆႇၶၢင်ႈ မိူၼ်ၽၵ်းတူႁဝ်းၽုၺ်ႇၶဝ်ႈၵူၺ်းၼႃႇ ႁႂ်ႈမႆႈ။ ပေႃးၽုၺ်ႇၶဝ်ႈၼႆၵေႃႈ ႁႂ်ႈႁူဝ်ၼၼ်ႉ ဝၢႆႇမႃးတၢင်းၽၵ်းတူႁဝ်း ၽၵ်းတူႁဝ်းၽုၺ်ႇၶဝ်ႈၵူၺ်း။ ၽၵ်းတူႁွင်ႈၼမ်ႉၼႃႇ ဢၼ်ၼႆႉၼႃႇ ၽၵ်းတူႁွင်ႈၼမ်ႉ ၽၵ်းတူထၢင်ၽၢႆႇ။ ၶေႃႈထီႉသီႇ ပေႃးႁဝ်းဢဝ်ႁူဝ်ထၢင်ၽၢႆႇ ဝၢႆႇၵႂႃႇတၢင်းၽၵ်းတူလူင် ပေႃးၼႆၸိုင် ငိုၼ်းၼႆႉၼႃႇ ႁႃလႆႈမႃး 100,000 ၸၢႆႇ 200,000၊ ႁႃလႆႈမႃး 10,000 ၸၢႆႇ 20,000 ၶႃႈ။ ဢၼ်ၼႆႉၵေႃႈ ဢမ်ႇလႆႈၶႃႈဢေႃႈ။ ႁူဝ်ထၢင်ၽၢႆႇၼၼ်ႉ ဝၢႆႇၵႂႃႇတၢင်းၽၵ်းတူလူင်ၵေႃႈ ဢမ်ႇလႆႈလႃးလႃး။ ထၢင်ၽၢႆႇၼႆႉ တေလႆႈတႅမ်ႇလိူဝ်ပိုၼ်ႉႁိူၼ်း၊ ပေႃးဝႃႈသုင်လိူဝ်ပိုၼ်ႉႁိူၼ်း ပေႃးၼႆၸိုင် ၽိတ်းတဵမ်တဵမ်ဢႃႉ ၽိတ်းတဵမ်ပၢၵ်ႇဢႃႉ။ ၵၢၼ်မၢၵ်ႈမီးၵေႃႈဢမ်ႇၶိုၼ်ႈ၊ ပၢႆးယူႇလီၵေႃႈဢမ်ႇၶႅမ်ႉၼႃႇ။ ၶေႃႈထီႉႁႃႈ။ ၶေႃႈထီႉႁူၵ်း ထၢင်ၽၢႆႇႁွင်ႈၼမ်ႉ လူဝ်ႇယူႇတီႈ မီးတႂ်ႈႁိူၼ်းၵူၺ်း။ သင်ဝႃႈထၢင်ၽၢႆႇ မီးယၢၼ်ၵႆႁိူၼ်း ပေႃးၼႆၸိုင် ၼႃႇ ပေႃးႁဝ်းလႆႈလုၵ်ႉတီႈႁိူၼ်းၼႆႉ ၵႂႃႇၽၢႆႇထႅင်ႈတီႈ ပေႃးၼႆၸိုင် ငိုၼ်းၼႆႉ ပေႃးလႆႈငိုၼ်းမႃးၼႃႇ ၵႂႃႇၸၢႆႇတိၵ်းတိၵ်းဢႃႉ၊ ပေႃးလႆႈငိုၼ်းမႃး ၵႂႃႇၸၢႆႇတိၵ်းတိၵ်းဢႃႉ။ ပေႃးလႆႈၸၢႆႇၼၼ်ႉ ဢၼ်လိူဝ်ၵႃႈႁိုဝ်ၼၼ်ႉ မၼ်းဢဝ်မႃးၵဵပ်းဝႆႉၼႃႇ။ ပေႃးလႆႈငိုၼ်းမႃး ၵႂႃႇၸၢႆႇၵမ်းလဵဝ်၊ တၢၼ်ႇသိုဝ်ႉၵေႃႈသိုဝ်ႉ ဢမ်ႇတၢၼ်ႇသိုဝ်ႉၵေႃႈသိုဝ်ႉ၊ သိုဝ်ႉသႃႇၵႂႃႇတႄႉ မၢင်ပွၵ်ႈၵေႃႈၸၢႆႇလိူဝ်၊ မၢင်ပွၵ်ႈၵေႃႈၸၢႆႇပေႃးမူတ်း၊ မၢင်ပွၵ်ႈၵေႃႈၸၢႆႇပေႃးဢမ်ႇပေႃး ႁိုဝ်ၼႆ။ ၼၼ်ႉၵေႃႈ ယွၼ်ႉဝႃႈ ထၢင်မၼ်းၵေႃႈမီးၵႆၼႃႇ။ မၢင်ပွၵ်ႈ ငိုၼ်းပႆႇမႃး သမ်ႉပေႃးၼပ်ႉဝႆႉဝႃႈ ပေႃးမီးငိုၼ်းမႃး တေၵႂႃႇသိုဝ်ႉဢၼ်ၼၼ်ႉ၊ ပေႃးမီးငိုၼ်းမႃး တေၵႂႃႇသိုဝ်ႉဢၼ်ၼႆႉၼႆ။ ၼႆႉထၢင်ၵႆၶႃႈၼေႃႈ။ ထၢင်ၵႆၵေႃႈ ဢမ်ႇလီၶႃႈ။ ၵမ်းၼႆႉ ပေႃးထၢင်မႅၼ်ႈမဵဝ်းမၼ်း သမ်ႉပဵၼ်ႁိုဝ်ၼႆၼႆႉ၊ ပေႃးထၢင်ၼႆႉ မႅၼ်ႈမဵဝ်းမၼ်းသမ်ႉ လႆႈငိုၼ်းမႃးယဝ်ႉ၊ ပေႃးလႆႈငိုၼ်းမႃးၼႆ ၵဵပ်းဝႆႉၼႃႇ၊ ၵဵပ်းဝႆႉ ၸူႉဝႆႉ။ ပေႃးလႆႈၵဵပ်းလႆႈၸူႉယဝ်ႉ ၸင်ႇၵွႆႈၼပ်ႉ လီသိုဝ်ႉသင် ဢၼ်ဢယေးယႂ်ႇမီးသင် ဢၼ်လူဝ်ႇသိုဝ်ႉတႄႉတႄႉ ပဵၼ်ဢီႈသင်ၼႆ။ ပေႃးငိုၼ်းမႃးမီးယဝ်ႉ ပေႃးလႆႈၵဵပ်းငိုၼ်းယဝ်ႉ မၼ်းၸင်ႇၵွႆႈဝူၼ်ႉၸဵၼ်ႇၸႃး လူဝ်ႇၵဵပ်းဝႆႉၸိူင်ႉႁိုဝ် လူဝ်ႇၸၢႆႇၸိူင်ႉႁိုဝ်ၼႆ မၼ်းၸင်ႇၵွႆႈဝူၼ်ႉတီႈလင်ၼႆဝႃႈ။ ၼႆႉတႄႉ မႅၼ်ႈမဵဝ်းမၼ်းၼေႃႈ။ ပေႃးလႆႈ မၼ်းၵေႃႈမႃးၵဵပ်းဝႆႉၵမ်းလဵဝ်ဢႃႉ ပေႃးထၢင်ၸပ်းႁိူၼ်း။ ႁိူၼ်းၼိုင်ႈလင် ၽၵ်းတူမီးသွင်ႁူး ႁူးၼိုင်ႈယႂ်ႇ ႁူးၼိုင်ႈလဵၵ်ႉ ဢၼ်ၼႆႉမႅၼ်ႈမဵဝ်းမၼ်း။ ယဝ်ႉၵေႃႈ တိၼ်ၽၵ်းတူ ႁႂ်ႈမီးၶွပ်ႇၼႃႇ ႁႂ်ႈမီးၶွပ်ႇ။ ပေႃးဝႃႈပဵၼ်ႁိူၼ်းၼႃႇ တႄႉဝႃႈ ထႅင်ႈမဵဝ်း ပေႃးပဵၼ်လၢၼ်ႉၵႃႉလၢၼ်ႉၶၢႆတႄႉ မီးၼမ်ၵႃႈႁိုဝ်ၵေႃႈလႆႈ ဢမ်ႇၽိတ်းၶႃႈၼႃႇ။ ၵူၺ်းၵႃႈ ႁႂ်ႈမီးၶွပ်ႇ။ ပေႃးပဵၼ်သႅင်ႇၵႃႉသႅင်ႇၶၢႆ တီႈၵႃႉၶၢႆ တီႈႁႃပၢႆးမၢၵ်ႈမီး တီႈလူဝ်ႇၽုၺ်ႇသႅင်ႇၸိူဝ်းၼၼ်ႉၼႃႇ ၽုၺ်ႇၼမ်ၵေႃႈလႆႈ ၼၼ်ႉတႄႉ ဢမ်ႇၽိတ်းၶႃႈၼႃႇ ဢမ်ႇၸႂ်ႈႁိူၼ်းၼေႃႈၼႃႇ။ ပေႃးပဵၼ်ႁိူၼ်းတႄႉတႄႉ လႆႈမီးလႆႈသွင်ႁူးၵူၺ်း။ ပေႃးပဵၼ်ႁိူၼ်းတႄႉ မီးလႆႈသွင်ႁူးၵူၺ်း။ ပေႃးဢမ်ႇၸႂ်ႈႁိူၼ်း ပေႃးပဵၼ်သႅင်ႇၵုၼ်ႇၵႃႉတၢင်းၶၢႆၼၼ်ႉ မီးလၢႆႁူးၵေႃႈ ဢမ်ႇၽိတ်းၼႃႇ။ ၵူၺ်းၵႃႈ ႁႂ်ႈမီးတိၼ်ၽၵ်းတူ။ ၶေႃႈထီႉၵဝ်ႈ ႁိူၼ်းၵူင်လဵဝ်ၼႃႇၶႃႈဝႃႈ ႁိူၼ်းၵူင်လဵဝ်။ ႁိူၼ်းၼႆႉပဵၼ်ၵူင်လူင်ၶဝ်ၵႂႃႇသေၵေႃႈ ဢမ်ႇလႆႈတတ်းပဵၼ်ႁွင်ႈဝႆႉ။ ၵူၺ်းၵႃႈ သမ်ႉဢဝ်တိူၵ်ႈၶူဝ်းမႃးၶႅၼ်ႈသေလႄႈၼွၼ်းဝႃႈ။ ဢၼ်ၼႆႉ ပေႃးလူဝ်ႇဝႆႉၽြႃးၵေႃႈ ဢဝ်တိူၵ်ႈၶႅၼ်ႈသေဝႆႉ၊ ပေႃးလူဝ်ႇဝႆႉၶူဝ်းၵေႃႈ ဢဝ်တိူၵ်ႈၶႅၼ်ႈသေဝႆႉ ပဵၼ်လွၵ်းပဵၼ်လွၵ်းၸိူင်ႉၼႆ။ ဢၼ်ၼႆႉၵေႃႈ မႅၼ်ႈမဵဝ်းမၼ်းၶႃႈၼႃႇ။ ပေႃးႁႂ်ႈမႅၼ်ႈ လူဝ်ႇလႆႈၵင်ႈၼႃႇ၊ ၵင်ႈမႆႉဢတ်းၵေႃႈလႆႈ၊ မႆႉ မၢၼ်ႈႁွင်ႉဝႃႈ တူင်ႇထၢတ်ႈတႃႇ လႄႇထၢတ်ႈတႃႇ ငႃးထၢတ်ႈတႃႇ မၼ်းၼႃႇ ပဵၼ်ပႅၼ်ႈၼၼ်ႉၼႃႇ ၸိူင်ႉၼၼ် ၵင်ႈဢဝ်ၵေႃႈလႆႈၼႃႇ၊ ၼၼ်ႉၵေႃႈ ၽႅၼ်ႇၵင်ႈဢဝ်ၵေႃႈလႆႈၼႃႇ၊ ၸိူင်ႉၼႆသမ်ႉလႆႈယူႇ။ ပေႃးပဵၼ်မႆႉဢတ်း လီလိူဝ်ပိူၼ်ႈၼႃႇ၊ ပေႃးမီးပႅၼ်ႈသၢမ်ထၢပ်ႈၼၼ်ႉ ဢမ်ႇၼၼ်ၵေႃႈ ဢဝ်ၽႅၼ်ႇၵင်ႈ။ လွင်ႈသဝ်ႁိူၼ်းၶႃႈ။ သဝ်ႁိူၼ်းၼႆႉ ပေႃးပဵၼ်သဝ်သီႇၸဵင်ႇ မီးၼႂ်းၵၢင်ႁိူၼ်းပေႃးၼႆ လူဝ်ႇလႆႈၵႂႃႇသိုဝ်ႉတိူၵ်ႈ မႃးဢိင်ဝႆႉၵမ်းလဵဝ်ၼႃႇ။ လူဝ်ႇလႆႈၵႂႃႇသိုဝ်ႉတိူၵ်ႈ သိုဝ်ႉတိူၵ်ႈဢၼ်သႂ်ႇၶူဝ်းသႂ်ႇလဵင်းၵေႃႈလႆႈ တိူၵ်ႈႁင်ၵေႃႈလႆႈ ပဵၼ်တူႈပဵၼ်တိူၵ်ႈၸိူဝ်းၼႆႉ မႃးဢိင်သဝ်ၼၼ်ႉဝႆႉ။ ယႃႇပေပၼ်လႅမ်သီႇဢၼ်ၼၼ်ႉ ၵႂႃႇတိူဝ်ႉၺႃးၽႂ်။ ပေႃးၵႂႃႇတိူဝ်ႉၺႃးၽႂ်ၵေႃႈ ၵေႃႉၼၼ်ႉ တိူဝ်ႉသိုဝ်ႈလႂ် ၸဵပ်းသိုဝ်ႈၼၼ်ႉၶႃႈၼၼ်ႉ။ ပေႃးႁိုင်မႃးပဵၼ်ယေႃးၵႃႇ သဝ်ၼႆႉ ပေႃးပဵၼ်သဝ်သီႇၸဵင်ႇ လူဝ်ႇလႆႈႁႃတၢင်ႇမဵဝ်းမႃးႁႄႉလပ်းဝႆႉ ယႃႇႁႂ်ႈႁၼ်သဝ်ၼႃႇ။ ပေႃးပဵၼ်သဝ်မီးၼႂ်းၵၢင်ႁိူၼ်း ပေႃးပဵၼ်သီႇၸဵင်ႇ လူဝ်ႇႁႃဢၼ်လပ်းဝႆႉ။ ၵူၺ်းၵႃႈ ပေႃးပဵၼ်သဝ်ၵူမ်ၵူမ် ပေႃးပဵၼ်သဝ်ၵူမ်ၵူမ်မူၼ်းမူၼ်းၼႆႉ ဢမ်ႇပဵၼ်သင်ၶႃႈ မီးလႆႈယူႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သဝ်ၵၢင်ႁိူၼ်းၼႃႇၶႃႈ။ ထႅင်ႈၶေႃႈၵေႃႈဝႃႈ ႁိူၼ်းၼႆႉ လူဝ်ႇလႆႈမီး မၢၵ်ႇၼမ်ႉတဝ်ႈၼႆႉ မိူၼ်လုင်းသြႃႇၼႆႉ လူဝ်ႇလႆႈမီးမၢၵ်ႇၼမ်ႉတဝ်ႈဝႆႉ မီးၼမ်ၼမ် မၢၵ်ႇၼမ်ႉတဝ်ႈၼႆႉ မီးဝႆႉၵူႈတီႈ တီႈၼင်ႈႁဝ်းၵေႃႈမီး တီႈၼွၼ်းႁဝ်းၵေႃႈမီး ၽၵ်းတူႁဝ်းၵေႃႈမီး မီးမၢၵ်ႇၼမ်ႉတဝ်ႈ မီးသိူဝ် မီးႁူဝ်သိူဝ်ၵၢပ်ႈလၢပ်ႇ ၸိူဝ်းၼႆႉ မဵဝ်းၼႆႉၼႆႉ မၼ်းဢမ်ႇႁဵတ်းၽေးတေႃႇၵူၼ်းႁဝ်း မၼ်းဢမ်ႇပၼ်ၽေးတေႃႇၵူၼ်းႁဝ်း မၼ်းၸွႆႈၵူၼ်းႁဝ်း။ ဢၼ်မဵဝ်းဢၼ်ယေႃးၵႃႇ ဢၼ်ဢမ်ႇႁၼ်တူဝ်မၼ်းလႂ် ယေႃးၵႃႇပယေႃးၵလႂ် ယေႃးၵႃႇၽီၽဵတ်ႇလႂ် ယေႃးၵႃႇဢၼ်မဵဝ်းႁဝ်းဢမ်ႇႁၼ်ၼၼ်ႉ ၶဝ်ၸဝ်ႈႁႄႉၵင်ႈပၼ်ႁဝ်း 24 ၸူဝ်ႈမူင်းၶႃႈဢေႃႈ။ မၢၵ်ႇၼမ်ႉတဝ်ႈၵေႃႈ ၶဝ်ႁႄႉပၼ်ႁဝ်းဢႃႉ၊ သိူဝ်ၵၢပ်ႈလၢပ်ႇ ၶဝ်ၵေႃႈႁႄႉပၼ်ႁဝ်းဢႃႉ၊ သိူဝ်ဢၼ်ပႂ်ႉၽၵ်းတူ ၶဝ်ၵေႃႈႁႄႉပၼ်ႁဝ်းဢႃႉ၊ ၼၵႃးဢၼ်ပႂ်ႉၽၵ်းတူ ၼၵႃးဢၼ်တိတ်းၽၵ်းတူ ၶဝ်ၵေႃႈႁႄႉပၼ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ၵူႈႁိူၼ်းၵူႈႁိူၼ်း လူဝ်ႇလႆႈမီးၶႃႈဝႃႈၼႆၼႃႇ။ မၼ်းပဵၼ်ၽေးတေႃႇၵူၼ်းႁဝ်း မၼ်းၸွႆႈၵူၼ်းႁဝ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈၼႃႈၵၢၼ်ၶႅမ်ႉတွၼ်း ႁႂ်ႈၼႃႈၵၢၼ်ၵႃႉမျၢတ်ႈၶၢႆမၢၼ် ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၵူၺ်းၼႃႇၶႃႈဝႃႈ။ လူဝ်ႇမီးၵူႈႁိူၼ်းၶႃႈၼေႃႈ။ မၢၵ်ႇၼမ်ႉတဝ်ႈၼႆႉ ၽုၵ်ႇဝႆႉၼမ်ၼမ်ဢႃႈ။ မိူဝ်ႈလဵဝ်ၼႆႉ ဢမ်ႇမီးယဝ်ႉၶႃႈ၊ မီးတႄႉၵူၼ်းယွၼ်းသိုဝ်ႉ မၼ်းဢမ်ႇမီးၶၢႆဢႃႈ။ ပေႃးဝႃႈပီတေမႃးတႄႉတႄႉ ပေႃးဢွၵ်ႇႁႅင်ႈလႆႈတႄႉ မီးယူႇၶႃႈၼႃႈ။ လုင်းသြႃႇၵေႃႈ လၢတ်ႈမႃးၼမ်ဢႃႈ၊ ၽုၵ်ႇဝႆႉၼမ်ၼမ် လဵင်ႉဝႆႉၼမ်ၼမ်ၼႃႈ။ မၢၵ်ႇၼမ်ႉတဝ်ႈၼႆႉ မီးဝႆႉၼမ်ၼမ် ႁင်းၽႂ်ႁင်းမၼ်းၼႃႈ။ ပေႃးႁႅင်ႈယဝ်ႉ ၽွၵ်ႈႁူးယႂ်ႇႁႄႉၵေႃႈ ဢဝ်ဝႆႉႁူဝ်ၽၵ်းတူၽႂ် ႁူဝ်ၽၵ်းတူမၼ်း၊ ဝႆႉၸွမ်းႁူဝ်ၽၵ်းတူ ၵူႈႁူးၵူႈႁူး။ ၸဝ်ႈၽြႃးပွင်ႇၸွင်ႇလီၶႃႈ။ ၽြႃးပွင်ႇၼႆႉ ဢဝ်ၵႂႃႇလူႇၵျွင်းၶႃႈ၊ ယႃႇပေဝႆႉတီႈႁိူၼ်းၼႃႈ၊ ဢဝ်ၵႂႃႇလူႇတီႈၵျွင်း။ ႁိူၼ်းႁဝ်းၼႆႉ ပေႃးႁဝ်းလုၵ်ႉတီႈၽၵ်းတူလူင်ၶဝ်ႈမႃး ပေႃးႁဝ်းပႆဢဝ်တီႈၽၵ်းတူလူင်ႁဝ်းၶဝ်ႈမႃး တေႃႇထိုင်ႁွတ်ႈထၢင်ၽၢႆႇ ႁႂ်ႈတႅမ်ႇလူင်း၊ ယဝ်ႉၵေႃႈ ၵႂႃႇထိုင်ၶျွင်ႇၽႆး ႁႂ်ႈတႅမ်ႇလူင်းထႅင်ႈ ႁဵတ်းၼႆ ႁႂ်ႈမၼ်းမႅၼ်ႈမဵဝ်းမၼ်း။ ပေႃးဝႃႈ ၼႂ်းႁိူၼ်းႁဝ်းၼၼ်ႉ သင်ႁဝ်းဝႃႈ ပႆမႃးလႄႈ မႃးၺႃး သုင်ဢိတ်းၼိုင်ႈ ပေႃးၼႆၸိုင် ၽိတ်းၼႃႇ ၼၼ်ႉၼႃႇ ၽိတ်းၼႃႇ။ ပေႃးႁဝ်းၶႂ်ႈႁူႉဝႃႈ လုၵ်ႉဢဝ်တီႈၽၵ်းတူၼႆႉ ၵႂႃႇထိုင်ထၢင်ၽၢႆႇ၊ လုၵ်ႉထၢင်ၽၢႆႇ ၵႂႃႇထိုင်ၶျွင်ႇၽႆးၼႆႉ ၸွင်ႇပဵင်းၵၼ်ႁႃႉၼႆ ဢဝ်ၼမ်ႉထွၵ်ႇလႆႈဝႃႈ။ ပေႃးဢဝ်ၼမ်ႉထွၵ်ႇ ၼႂ်းၵၢင်ႁိူၼ်းၼႆႉ ၼမ်ႉၼႆႉတေလႆၶဝ်ႈႁိူၼ်းၵႂႃႇ ၵႂႃႇလူင်းတီႈထၢင်ၽၢႆႇ။ ပေႃးလုၵ်ႉတီႈထၢင်ၽၢႆႇၼႆ မၼ်းထႅင်ႈဢၼ်လိူဝ်ၵေႃႈ တေလႆၵႂႃႇလူင်းၼႂ်းၶျွင်ႇၽႆးထႅင်ႈ ႁဵတ်းၼႆ။ ၼၼ်ႉၼႃႇ ပဵၼ်ႁိူၼ်းႁႃၵိၼ်ငၢႆႈ ပဵၼ်ႁိူၼ်းမၢၵ်ႈမီး ပဵၼ်ႁိူၼ်းဢၼ်ယူႇလီၵိၼ်ဝၢၼ်ၼႃႇ။ ပေႃးဝႃႈၼမ်ႉၼႆႉ ၵႂႃႇၵိုတ်းပႅတ်ႈၵႃႈလႂ်ၵႃႈၼိုင်ႈ ပေႃးၼႆ မၼ်းပွင်ႇဝႃႈ ပိုၼ်ႉႁိူၼ်းၼၼ်ႉ ဢမ်ႇပဵင်းၵၼ်ၼႃႇ ၼႃႇ။ ပေႃးဢမ်ႇပဵင်းၵၼ်ၵေႃႈ ဢမ်ႇလႆႈၼႃႇ၊ ပိုၼ်ႉႁိူၼ်းလူဝ်ႇလႆႈပဵင်းၵၼ်။ ပေႃးႁဝ်းလုၵ်ႉတီႈၼႃႈႁိူၼ်းၶဝ်ႈမႃး ၽၢႆႇသၢႆႉပဵၼ်ၵူၼ်းယိင်း ၽၢႆႇၶႂႃပဵၼ်ၵူၼ်းၸၢႆး။ သင်ဝႃႈ ပိုၼ်ၵၢင်ႇလူမ်း ဝွင်ႇလူမ်း လဵၵ်းလႅမ် မႆႉလႅမ် တႅင်းၺႃးၽၢႆႇလႂ်ၼႃႇ ၵေႃႈ ပွင်တႅင်းၶဝ်ႈမႃးၽၢႆႇသၢႆႉ ႁိူၼ်းလင်ၼၼ်ႉ ၵူၼ်းယိင်းယူႇဢမ်ႇလီ၊ ပွင်တႅင်းမႃးၽၢႆႇၶႂႃ ၵူၼ်းၸၢႆးယူႇဢမ်ႇလီ၊ မၼ်းတေတိူဝ်ႉၶိူၵ်ႈၵူၼ်းၸၢႆး။ ပွင်တႅင်းၽၢႆႇၶႂႃ တိူဝ်ႉၶိူၵ်ႈၵူၼ်းၸၢႆး၊ ပွင်တႅင်းၽၢႆႇသၢႆႉ တိူဝ်ႉၶိူၵ်ႈမႄႈယိင်း။ ၵူၺ်းၵႃႈ သင်ဝႃႈႁဝ်းၶႃႈဢမ်ႇမေႃတူၺ်း မႆႉလႅမ်တၢင်ႇတီႈ ဢမ်ႇၼၼ်ၵေႃႈ ဝွင်ႇလူမ်း လူမ်းဢၼ်ပိူၼ်ႈလုၵ်ႉတၢင်ႇတီႈလူမ်းမႃးၼၼ်ႉ ပေႃးႁဝ်းဢမ်ႇမေႃတူၺ်း ပေႃးၼႆၸိုင် လူဝ်ႇလႆႈသိုဝ်ႉမၢၵ်ႇၼမ်ႉတဝ်ႈ ႁွႆႈဝႆႉတီႈႁူဝ်ၽၵ်းတူ ၵူႈႁူးၵူႈႁူးၶႃႈဢေႃႈ။ ပေႃးႁွႆႈမၢၵ်ႇၼမ်ႉတဝ်ႈဝႆႉယဝ်ႉ ႁႄႉၵင်ႈလႆႈ။ ၵူၺ်းၵႃႈ သင်ဝႃႈ ႁႂ်ႈမၼ်းလႆႈတဵမ်ထူၼ်ႈ ႁႄႉလႆႈၵူႈမဵဝ်း လူဝ်ႇလႆႈမီး မၢၼ်ႇပႅတ်ႇၼႃႈ လႄႈ သိူဝ်ၵၢပ်ႈလႅဝ်း မၢၵ်ႇၼမ်ႉတဝ်ႈ ဢၢင်းတိတ်းၽၵ်းတူ လူဝ်ႇလႆႈမီးၸေးၸေးၸုင်ႇၸုင်ႇၶႃႈ။ ပေႃးမီးၸေးၸေးၸုင်ႇၸုင်ႇ ၸိူင်ႉၼႆၸိုင် မၼ်းတေလီတႃႇၵူၼ်းၼႂ်းႁိူၼ်းၵူႈၵေႃႉၶႃႈဢေႃႈ။ ယူႇလီၵိၼ်ဝၢၼ်ၶႃႈ။ လွင်ႈႁိူၼ်းၼႆႉ လွင်ႈႁိူၼ်းၼႆႉ ပေႃးႁဝ်းၶႃႈတေလၢတ်ႈဝႃႈ ဢၼ်ယူႇၽၢႆႇၼွၵ်ႈႁိူၼ်းၼၼ်ႉၼႃႇ ပေႃးႁဝ်းယူႇၽၢႆႇၼွၵ်ႈႁိူၼ်းၼႆႉ မႃးတၢင်းလႂ်ၼႆၵေႃႈ ႁဝ်းလူဝ်ႇၵႄႈတၢင်းၼၼ်ႉ။ ပေႃးႁဝ်းတူၺ်းႁိူၼ်းႁဝ်းၼႆ ႁဝ်းလူဝ်ႇတူၺ်း လႅမ်တၢင်းလႂ် တႅင်းမႃး လူဝ်ႇႁၼ်ၵႄႈၶႃႈ။ ႁဝ်းဢမ်ႇလူဝ်ႇၵႂႃႇၵႄႈတီႈပိူၼ်ႈ မၼ်းပဵၼ်ၶွင်ပိူၼ်ႈ မၼ်းၵႄႈဢမ်ႇလႆႈ။ ႁဝ်းလူဝ်ႇၵႄႈတီႈတူဝ်ႁိူၼ်းႁဝ်း။ ႁဝ်းလူဝ်ႇႁႃမၢၵ်ႇၼမ်ႉတဝ်ႈ လူဝ်ႇႁႃသိူဝ်ၵၢပ်ႈလႅဝ်း လူဝ်ႇႁႃသိူဝ်တိတ်းႁူဝ်ပၵ်းတူ မႃးတိတ်းဝႆႉၵမ်းလဵဝ်ၶႃႈ။ ပေႃးဝႃႈ လွပ်ႈႁွပ်ႈႁိူၼ်းႁဝ်း ႁဝ်းဢမ်ႇႁူႉဝႃႈ မီးသင်တႅင်းမႃး လူဝ်ႇႁႃဝႆႉ ဢၼ်ႁႄႉၵင်ႈမၼ်း။ ဢၼ်ၼႆႉ ၽၢႆႇၼွၵ်ႈၶႃႈၼေႃႈ။ ၵမ်းၼႆႉ ၼႂ်းႁိူၼ်း ၼႂ်းႁိူၼ်းၼႆႉ ပေႃးႁွတ်ႈၼႂ်းႁိူၼ်းယဝ်ႉၼႆ မၼ်းမိူၼ်ၸိူင်ႉၼင်ႇ သူပ်းၵူၼ်းၼႆၶႃႈ။ ပေႃးလုၵ်ႉတီႈသူပ်း ၵိၼ်တၢင်းၵိၼ်ၶဝ်ႈၵႂႃႇၼႂ်းတွင်ႉဢဝ်ၼႆ ပေႃးႁွတ်ႈၼႂ်းတွင်ႉဢဝ် ဢႃႁၢၼ်တင်းၵူႈမဵဝ်းၵူႈမဵဝ်း တီႈႁဝ်းၵိၼ်ၵႂႃႇၼႂ်းတွင်ႉ မၼ်းဢမ်ႇၸၢင်ႈသင်ႇႁႂ်ႈမၼ်းၵႂႃႇယူႇတီႈသၢႆႉတီႈၶႂႃ တၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်းယဝ်ႉ။ ႁိူၼ်းႁဝ်းၵေႃႈ မိူၼ်ၼၼ်ၶႃႈ။ ႁိူၼ်းႁဝ်းၼႆႉ ပေႃးႁဝ်းႁဵတ်းယဝ်ႉၼႆၼႆႉ ႁဝ်းတေလႆႈတူၺ်းဝႃႈ ဝၢႆႇၵႂႃႇတၢင်းလႂ် ၽၵ်းတူမၼ်းဝၢႆႇတၢင်းလႂ်ၼႆ ႁဝ်းၶႃႈဢိင်ဢဝ် ၽၵ်းတူလူင်ၼၼ်ႉ ပဵၼ်ပိူင်လူင်မၼ်းၶႃႈ။ ပေႃးဝႃႈၽၵ်းတူလူင်ၼႆႉ ဝၢႆႇၵႂႃႇတၢင်းလႂ်ၼႆၵေႃႈ ႁဝ်းၶႃႈတေလႆႈတူၺ်းဢဝ်တီႈၽၵ်းတူလူင်ၼၼ်ႉဝႃႈ ၼင်ႇႁိုဝ်မၼ်းတေမႅၼ်ႈမဵဝ်းမၼ်းၼႆၵေႃႈ ၼႂ်းႁိူၼ်းႁဝ်း ႁဵတ်းႁႂ်ႈမၼ်းပိုၼ်ႉပဵင်းၶဝ်ႈၵႂႃႇႁေၵေႃႈ ၵႂႃႇၺႃးထၢင်ၽၢႆႈၼႃႇ၊ ထၢင်ၽၢႆႈၵေႃႈ တႅမ်ႇလူင်းဢိတ်းၼိုင်ႈ၊ ပိုၼ်ႉႁိူၼ်းၼၼ်ႉပဵင်းၵႂႃႇထႅင်ႈ ၵႂႃႇၺႃးသွင်ႇၽႆး ႁႂ်ႈတႅမ်ႇလူင်းထႅင်ႈဢိတ်း ႁဵတ်းၼၼ် မၼ်းပဵၼ်လွၵ်းလၢႆးၸတ်းႁႂ်ႈပိုၼ်ႉမၼ်းတႅမ်ႇပဵင်းၵၼ်။ ၽၵ်းတူ ႁႂ်ႈလႆႈမီးၶွပ်ႇဝႆႉၼႃႇ၊ ၽၵ်းတူႁႂ်ႈလႆႈမီးၶွပ်ႇဝႆႉ။ ယဝ်ႉၵေႃႈ ပေႃးဝႃႈႁိူၼ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ပေႃးၼႆၸိုင် ၽြႃးပဵၼ်ၸဝ်ႈ တေလႆႈဝၢႆႇတၢင်းဢၼ်ၽၵ်းတူလူင်မႃးၼၼ်ႉၵူၺ်းၶႃႈ။ ၶူဝ်လႆၼႃႇ၊ ၶူဝ်လႆၵေႃႈ ၼပ်ႉတူၺ်းႁင်းၽႂ်ႁင်းမၼ်း။ သင်ဝႃႈ သိၵ်ႈၶူဝ်လႆ ၵူပ်ႉၵေႃႈ ႁႃသႂ်ႇထႅင်ႈဢၼ်ၼိုင်ႈ ႁႂ်ႈၵိၵ်ႈဝႆႉၵမ်းလဵဝ်ၼႃႇ။ ယဝ်ႉၵေႃႈ ပေႃးႁဝ်းမီးၵူႇတီႈၼွၼ်း ႁဝ်းလႆႈ လူဝ်ႇလႆႈတူၺ်းပႅၼ်ႈသိူဝ်ႇမၼ်း ၼပ်ႉတူၺ်း။ ပေႃးမၼ်းၵူပ်ႉ ဢၼ်ၼႆႉၵေႃႈ ဢမ်ႇယူႇလီ လူဝ်ႇလႆႈၵိၵ်ႈ။ လၢႆးၵႄႈမၼ်းငၢႆႈၼႃႇ၊ ဢဝ်လႃးလိူဝ်ႈႁဵတ်းသွင်ပွတ်း ၶိုၼ်းဝၢင်းၶိုၼ်းမိူၼ်ၵဝ်ႇ ၵေႃႈၵိၵ်ႈဢဝ်ၶႃႈၼႃႇ။ ဢမ်ႇလူဝ်ႇမႄး ဢမ်ႇလူဝ်ႇယႃႉႁင်။ ပေႃးပိူၼ်ႈႁဵတ်းမႃးၼၼ်ႉ မၼ်းၶႅမ်ႉဢဝ်လူး ၵူႇတီႈၼွၼ်းၼႆႉ။ ၵူၺ်းၵႃႈ ပေႃးႁဝ်းဝႃႈ မီးသွင်ၽႅၼ်ႇၼေႃႈ မီးသီႇၽႅၼ်ႇၼေႃႈ မီးပႅတ်ႇၽႅၼ်ႇၼေႃႈ ႁဝ်းတူၺ်းပႅၼ်ႈမၼ်းၵူပ်ႉ ပေႃးၼႆၸိုင် ႁဝ်းၵေႃႈဢဝ်လႃးလိူဝ်ႈၶၢတ်ႇႁႂ်ႈ၊ ပေႃးဢဝ်လႃးလိူဝ်ႈၶၢတ်ႇ ႁဝ်းၵေႃႈၶိုၼ်းသႂ်ႇဝႆႉမိူၼ်ၵဝ်ႇ မၼ်းၵေႃႈၵိၵ်ႈဢဝ်ၶႃႈၼႃႇ၊ ၵိၵ်ႈဢဝ်ၶႃႈ။ ယဝ်ႉၵေႃႈ ပေႃးၼွၼ်း လူဝ်ႇလႆႈၼွၼ်းၼႂ်းၽႃႈၵၢင်ယုင်း ႁင်းၽႂ်ႁင်းမၼ်းၶႃႈဢေႃႈ။ တီႈထၢင်ၽၢႆႈၼႆႉ ပေႃးဝႃႈမၼ်းသုင်လိူဝ်ပိုၼ်ႉႁိူၼ်း ပေႃးၼႆၸိုင် ႁိူၼ်းလင်ၼၼ်ႉ ၽိတ်းတဵမ်တဵမ်ၼႆၶႃႈဝႃႈ။ ၵႂႃႇတူၺ်းၶဝ်လႃႈ မၼ်းမၢၵ်ႈမီးလႆႈၼႆဝႃႈ။ ယဝ်ႉၵေႃႈ ၼႂ်းဝဵင်းလဵဝ် ၼႂ်းဝဵင်းလဵဝ် ပေႃးဝႃႈႁိူၼ်းမီးလၢႆလင် ပေႃးၼႆၸိုင်ၼႃႇ ၼႂ်းဝဵင်းလဵဝ် ပေႃးဝႃႈႁိူၼ်းမီးလၢႆလင် ၸမ်ၸမ်ၵၼ်ဝႆႉ မၼ်းသမ်ႉၸပ်းၵၼ်ၵေႃႈ မၼ်းၸမ်ၵၼ်ၵူၺ်း။ ပေႃးပဵၼ်ၸိူင်ႉၼၼ် ႁႂ်ႈဢဝ်မွၵ်ႇၼႆႉမႃးၽုၵ်ႇ ပဵၼ်တႅဝ်းၵႂႃႇ ႁႂ်ႈၶႅၼ်ႈဝႆႉ ပဵၼ်ႁိူၼ်းၽႂ်ႁိူၼ်းမၼ်းၶႃႈ။ ဢဝ်မွၵ်ႇႁင်ၵေႃႈလႆႈၼႃႇ ပေႃးပဵၼ်မွၵ်ႇ ၵေႃႈသိုဝ်ႉမွၵ်ႇမႃးၽုၵ်ႇပဵၼ်တႅဝ်းလူင်းၵႂႃႇ ႁႂ်ႈမၼ်းမီးၶဵတ်ႇမၼ်း မိူၼ်ၸိူင်ႉလွၵ်းဢၢင်းၼႆႉၼႃႇ ႁႂ်ႈမၼ်းမီး မိူၼ်ၸိူင်ႉလွၵ်းဢၢင်းၵႃႈ ပိူၼ်ႈၶိတ်ႇဝႆႉ ၶွင်ၽႂ်ၶွင်မၼ်းဢႃႉ ပွင်ႇဝႃႈပဵၼ်ႁိူၼ်းၽႂ်ႁိူၼ်းမၼ်းၶႃႈ။ တူၼ်ႈမွၵ်ႇၶႃႈၼႃႇ သိုဝ်ႉတူၼ်ႈမွၵ်ႇ မွၵ်ႇႁင်ၵေႃႈလႆႈ။ ပေႃးႁဝ်းမီးၼႂ်းသူၼ် ႁဝ်းၵေႃႈဢမ်ႇလူဝ်ႇသိုဝ်ႉ ဢဝ်မွၵ်ႇၼႆႉၽုၵ်ႇႁဵတ်းဝႆႉ ႁိူၼ်းၽႂ်ႁိူၼ်းမၼ်းၶႃႈ။ ပေႃးဝႃႈဢမ်ႇႁဵတ်းၸိူင်ႉၼၼ်ၼႆၸိုင် တေတိူဝ်ႉၶိူၵ်ႈလွင်ႈၵၢၼ်ငိုၼ်းၶႃႈဢေႃႈ။ ၵၢၼ်ငိုၼ်းတဵမ် ၵၢၼ်ငိုၼ်းသမ်ႉ မီးတင်းလွင်ႈႁိူဝ်ႉလွင်ႈယၢပ်ႇ မီးၼီႈမီးသိၼ် ၸိူင်ႉၼႆၶႃႈဢေႃႈ။ ပုၼ်ႈတႃႇၵူၼ်းႁဵတ်းၵၢၼ်မၢၵ်ႈမီး ပုၼ်ႈတႃႇယူႇလီၵိၼ်ဝၢၼ် တင်းသွင်ၶေႃႈၶႃႈ။ ယူႇလီၵိၼ်ဝၢၼ်ၵေႃႈပႃး ပၢႆးမၢၵ်ႈမီးၵေႃႈပႃး။ ပေႃးဝႃႈပဵၼ်ၵူၼ်းတႄႇၼႃႈႁိူၼ်းမႂ်ႇ တႄႇႁဵတ်းပၢႆးမၢၵ်ႈမီးမႂ်ႇမႂ်ႇ ပေႃးၼႆၸိုင် လုင်းသြႃႇၼႄႉၼမ်းဝႃႈ ၽြႃးၼႆႉ မီးသူလဵဝ်ၵေႃႈလႆႈဢႃႈ။ ၵူၺ်းၵႃႈ ႁႂ်ႈပဵၼ်ၽြႃးတွင်း ၽြႃးတွင်းဢၼ်ၼၼ်ႉ ႁႂ်ႈမၼ်းၼႃၼႃႇ။ ပေႃးဝႃႈဢုမ်ႈတူၺ်း မၼ်းၼၵ်းတုၵ်းၵုၵ်းဝႆႉ တွင်းမၼ်းၼႃဝႆႉ ဢၼ်ဝႃႈၼၼ်ႉၼႃႇ မၼ်းႁဵတ်းႁႂ်ႈ ၵၢၼ်မၢၵ်ႈမီးဢၼ်ႁဝ်းႁဵတ်းၼၼ်ႉ မၼ်ႈၶူင်း မၼ်ႈၵိုမ်း ပၢႆးမၢၵ်ႈမီးႁဝ်းလီ ၽဝၸၢတ်ႈပၢၼ်ႁဝ်း မီးတၢင်းမၼ်ႈၵိုမ်းၼႃႇ မီးတၢင်းမၼ်ႈၵိုမ်း။ ႁဝ်းတေယူႇလီၵိၼ်ဝၢၼ် ၼႃႈႁိူၼ်းႁဝ်းၵေႃႈဢမ်ႇလူႉ ပၢႆးမၢၵ်ႈမီးႁဝ်းၵေႃႈဢမ်ႇလူႉ။ ၼၼ်ႉ ထွမ်ႇလုင်းသြႃႇလၢတ်ႈၼႆႉဝႃႈ ၽြႃးၼႆႉ မီးသူလဵဝ်ဝႆႉၵေႃႈလႆႈ ၵူၺ်းၵႃႈ ႁႂ်ႈပဵၼ်ၽြႃးတွင်း ပေႃးဢုမ်ႈလႆႈ ႁႂ်ႈၼၼ် ႁႂ်ႈၼၵ်းၼၵ်း ႁႂ်ႈၼႃၼႃၼႃႇ ပဵၼ်ၽြႃးတွင်း။ ႁဵတ်းသင်တၢင်ႇမဵဝ်း ဢမ်ႇၼႄႉၼမ်းၼႆ ၵွပ်ႈပိူဝ်ႈဝႃႈ ၼႂ်းၵျၢမ်းဢၼ်ႁဝ်းၶႃႈလႆႈသွၼ်ဝႆႉၼႆႉ ထၢတ်ႈၶမ်းၼႆႉ လီလိူဝ်ပိူၼ်ႈၶႃႈ။ ထၢတ်ႈၶမ်းၼႆႉ လီလိူဝ်ပိူၼ်ႈ။ တွင်းၼႆႉ ပဵၼ်ၶမ်းၶႃႈဢေႃႈ။ တွင်းၼႆႉ ပဵၼ်ၶမ်းၶႃႈ။ တွင်းႁေ လဵၵ်းႁေၼႆႉ ပဵၼ်ထၢတ်ႈၶမ်းယႂ်ႇၶႃႈၼႃႇ။ ပေႃးဝႃႈတၢင်ႇမဵဝ်းၼႆႉ ႁဝ်းၶႃႈဢမ်ႇၼႄႉၼမ်း ႁဝ်းၶႃႈၼႄႉၼမ်းႁႂ်ႈသူၸဝ်ႈ မီးၽြႃးတွင်းၵူၺ်းၼႃႇ။ ဢၼ်တၢင်ႇမဵဝ်းၼႆႉ ဢမ်ႇၼႄႉၼမ်းၶႃႈၼႃႇ ဢမ်ႇၼႄႉၼမ်း။ ပေႃးပဵၼ်ၵူၼ်း တင်ႈတူဝ်မႂ်ႇမႂ်ႇ လိူမ်ႈတူၼ်ႈမႂ်ႇမႂ်ႇ တႄႇၼႃႈႁိူၼ်းမႂ်ႇ ၽုၺ်ႇလၢၼ်ႉမႂ်ႇ ၽုၺ်ႇသႅင်ႇမႂ်ႇ ၵႃႉၶၢႆတီႈမႂ်ႇမႂ်ႇ ၵႂႃႇယူႇတီႈမႂ်ႇမႂ်ႇ ၵႂႃႇႁဵတ်းႁိူၼ်းမႂ်ႇ ၵႂႃႇႁဵတ်းသူၼ်မႂ်ႇ ၵႂႃႇၽုၺ်ႇသႅင်ႇမႂ်ႇ လွင်ႈတႄႇမႂ်ႇမႂ်ႇ ၼႂ်းၽဝၸၢတ်ႈပၢၼ် ၵေႃႉလႂ်ၵေႃႈလႆႈ ၵေႃႉလႂ်ၵေႃႈလီၼႃႇ ႁႂ်ႈပဵၼ်ၽြႃးတွင်း ၼႃ လႄႈၵေႃႈၼၵ်း။ ဢၼ်ဢထိပ်ႉပႄႇတီႈၼႃၼႆႉ ပွင်ႇဝႃႈ ပေႃးၼႃၼႆႉ မၼ်းဢမ်ႇပွင်ႇၶႃႈၼႃႇ မၼ်းဢမ်ႇပွင်ႇ။ ပေႃးမၼ်းဝၢင်း မၼ်းပွင်ႇငၢႆႈၶႃႈ။ ပေႃးဝႃႈမၼ်းပွင်ႇႁေတီႈတီႈဢဝ်ၼႆတႄႉ ဢမ်ႇလီဢဝ်ၶႃႈ။ ပေႃးဢမ်ႇလီဢဝ်ၼႆ သမ်ႉႁဵတ်းႁိုဝ်ၼႆ ပိူၼ်ႈဢဝ်ၵူၺ်ႈသုၵ်းၼႆႉမႃးတႃး ႁႂ်ႈဢဝ်ႁၵ်ႉတႃး ႁႂ်ႈဢဝ်တေလႆႈၵႂႃႇလူႇၵျွင်းၶႃႈ ပိူၼ်ႈဝႆႉတီႈႁိူၼ်းဢဝ်ၶႃႈ။ ပေႃးႁဝ်းႁၼ်ဝႃႈ ၽြႃးၼၼ်ႉပွင်ႇယဝ်ႉ မီးႁူးယဝ်ႉ မီးႁွႆးၸတ်းယဝ်ႉ မီးႁွႆးတႅၵ်ႇယဝ်ႉ ပွင်ႇယဝ်ႉ ပေႃးၼႆၸိုင် ၽြႃးသူၼၼ်ႉ ႁဝ်းတေလႆႈဢဝ်ၵူၺ်ႈသုၵ်းၼႆႉမႃးတႃး ႁႂ်ႈဢဝ်ၶမ်းတဵၵ်း။ ပေႃးႁဝ်းတႃးဢဝ်ၶမ်းတဵၵ်းၼႆ ပိူၼ်ႈဝႃႈယႃပၼ်ၶႃႈဝႃႈ ႁႂ်ႈၵေႃႈပၢင်းမိူဝ်းလူႇဝႆႉတီႈၵျွင်းၶႃႈၼၼ်ႉ ပိူၼ်ႈဝႆႉတီႈႁိူၼ်းဢဝ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽြႃးတွင်းၼႆႉၵေႃႈ လူဝ်ႇလႆႈပဵၼ် ဢၼ်တီႈၼႃၼႃႇ ဢၼ်တီႈၼႃ ဢူင်းၸဝ်ႈဢူင်းၼႃ ၽြႃးၼႃၼႃ ႁႂ်ႈၵေႃႈၼၵ်းၼၵ်းၼၼ်ႉၶႃႈၼႃႇ။ ပေႃးဝႃႈမၼ်းဝၢင်းၼႆ ပွင်ႇငၢႆႈၶႃႈ။ ပေႃးပွင်ႇဢဝ်ၼႆ မၼ်း ပေႃးပွင်ႇဢဝ်ၼႆ ၶိုၵ်ႉဢဝ်ၶႃႈ ၶိုၵ်ႉၵူၼ်းၶႃႈ မၼ်းတိူဝ်ႉၶိုၵ်ႉၶႃႈ။ တိူဝ်ႉၶိုၵ်ႉၼၼ်ႉဝႃႈၼၼ်ႉ ၶိုၵ်ႉၵူႈမဵဝ်းဢႃႉ ၶိုၵ်ႉလွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈဢုပ်ႇလွင်ႈၵပ်းသိုပ်ႇၵူၼ်း လွင်ႈပၢႆးမၢၵ်ႈမီး လွင်ႈယူႇလီ မၼ်းၶိုၵ်ႉမူတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ဢၼ်ႁဝ်းၶႃႈ တီႈမိူင်းႁဝ်းၶႃႈမႃးယူႇၼႆႉ တီႈႁဝ်းၶႃႈၵႂႃႇသွၼ်မႃးၼႆႉ ပိူၼ်ႈပဵၼ်သြႃႇ တူၼ်ႈ ပိူၼ်ႈပဵၼ်သြႃႇတူၼ်ႈ သြႃႇတူၼ်ႈဢၼ်ဝႃႈၼၼ်ႉ တူၼ်ႈလၵ်းမၼ်းၼႃႇ ၼႂ်းမိူင်းၼႆႉၼႃႇ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ၸဝ်ႈၼႆႉလႄႈ ပဵၼ်တူၼ်ႈ ပဵၼ်လၵ်းၼႃႇ ပဵၼ်တူၼ်ႈမၼ်းၼႃႇ ၼႃႇ။ ၸူဝ်ႈၶၢဝ်းႁဵၼ်းလိၵ်ႈ ဝဵင်းတႃႈလိူဝ်ႇ ယွၼ်းထၢမ်မၢႆၽူင်း 0975089426၊ 0969043710။ ဢၼ်တၢင်းတႂ်ႈၼႆႉ ဢဝ်ပႅတ်ႈႁႂ်ႈၶႃႈၼႃႈ။ 09690433701 ၼႆႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ ဢၼ်တၢင်းၼိူဝ်ၼၼ်ႉ တေႃႇတေၸႂ်ႉလႆႈယူႇ တႄႇဝႃႈ ပေႃးထၢမ်ဝႃႈ ၸွင်ႇလီၼႆတႄႉ မၼ်းလီၵေႃႈၼႃႇ။ ၵူၺ်းၵႃႈ တေႃႇတေၼေႃႈၼႄႇ ၸႂ်ႉလႆႈယူႇၶႃႈၼႃႇ။ ပေႃးထၢမ်ဝႃႈ ၸွင်ႇလီၼႆတႄႉ မၼ်းလီၶႃႈ။ 0629387951 ဢၼ်ၼၼ်ႉလီယူႇၶႃႈ။ 094-534-4095။ ဢမ်ႇလီၶႃႈ ဢၼ်ၼၼ်ႉဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 094-534-4095 ၼႆႉ ဢဝ်ပႅတ်ႈႁႂ်ႈ။ 094-627-7594 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈ ႁႃမႂ်ႇၶႃႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ။ 084-6579 ႁႃမႂ်ႇၶႃႈ။ 087-733-1716 ႁႃမႂ်ႇၶႃႈ ဢမ်ႇလီၶႃႈ။ 099-1314-178 ႁႃမႂ်ႇၶႃႈ ဢမ်ႇလီ ဢမ်ႇလီ ဢမ်ႇလီၶႃႈ။ 184-882-677606 ဢမ်ႇလီၶႃႈ ႁႃမႂ်ႇၶႃႈ မၢႆၽူင်းၶႄႇ ႁႃမႂ်ႇၶႃႈၼေႃႈ ဢမ်ႇလီၶႃႈ။ 092-936-6948 ဢၼ်ၼႆႉလီၶႃႈဢေႃႈ။ 099-0398-977 ၼႃႇ ႁႃမႂ်ႇၶႃႈၼေႃႈ။ 083-954-778 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 097-829-38300 ဢမ်ႇလီၶႃႈ ႁႃမႂ်ႇ ႁႃမႂ်ႇၶႃႈ။ 097-868-268 လီၶႃႈ လီတႄႉတႄႉၶႃႈ။ 097-841-7256 ဢမ်ႇလီၶႃႈ ႁႃမႂ်ႇၼႃႇ။ 094-627-7594 လီၶႃႈ။ 081-387-5991 လီၶႃႈ ႁႃမႂ်ႇ။ 099-331-10959 လီၶႃႈ ႁႃမႂ်ႇ။ 094-049-6226 ၼႆႉ လီၶႃႈ ႁႃမႂ်ႇၼႃႇ။ 082-549-7329 ဢမ်ႇလီၶႃႈ ႁႃမႂ်ႇၶႃႈ ႁႃမႂ်ႇ။ 062-898-4594 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 093-3665-6993 ဢၼ်ၼႆႉလီၶႃႈ။ 097-968-2268 ဢၼ်ၼႆႉလီၶႃႈ။ 063-7758 မၼ်းမီး 37 ၶႃႈ ႁႃမႂ်ႇၶႃႈၼႃႇ။ 094-037-745775 ႁႃမႂ်ႇၶႃႈ။ 099-744-14308 ဢဝ် 303 ၶႃႈ ၵၼ်ႇတေႃးၶႃႈ ႁႃမႂ်ႇၶႃႈၼေႃႈ။ 065-0868 ၼႆႉၵေႃႈ ႁႃမႂ်ႇၶႃႈ။ 081-531-2701 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 095-118-82185 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 092-619-71994 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 062-953-2899 ဢၼ်ၼႆႉလီၶႃႈ လီတႄႉတႄႉ။ 099-369-1032 ဢၼ်ၼႆႉ ႁႃမႂ်ႇ။ 094-741-3610 ဢၼ်ၼႆႉ ႁႃမႂ်ႇၶႃႈ။ 089-662-8316 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 099-484-7363 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈမီး 73၊ 73 ပိူၼ်ႈၸႂ်ႉၶႃႈ၊ 73 ပိူၼ်ႈၸႂ်ႉ။ 12၊ 21၊ 13၊ 31၊ 18၊ 81 ပိူၼ်ႈၸႂ်ႉ။ 27၊ 72၊ 37၊ 73၊ 67၊ 76 ၼႃႇ ပိူၼ်ႈၸႂ်ႉ။ ပိူၼ်ႈဢဝ်ၶႃႈ ၼႃႇ ပိူၼ်ႈဢဝ် ၼႃႇ။ 099-298-4997 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 063-775-88815 ဢၼ်ၼႆႉၵေႃႈ ႁႃမႂ်ႇၶႃႈ မီး 73၊ 73၊ 37 ၼႆႉမၼ်းလႄႈ။ 796-639-93077 ဢၼ်ၼႆႉ ဢမ်ႇလီ ႁႃမႂ်ႇၼႃႇ။ 097 0864818635 ၼၼ်ႉမီး 76 ဢႃႈ ႁႃမႂ်ႇ 76 ၼႆႉပိူၼ်ႈၸႂ်ႉ 81 ၵေႃႈပိူၼ်ႈၸႂ်ႉ။ 0992916095 ဢၼ်ၼႆႉႁႃမႂ်ႇၶႃႈၼေႃႈ။ 06384776672 ဢၼ်ၼႆႉႁႃမႂ်ႇၶႃႈ ဢမ်ႇလီ။ 0827601146 ဢၼ်ၼႆႉႁႃမႂ်ႇၶႃႈ။ 0931415574 ဢၼ်ၼႆႉႁႃမႂ်ႇၼေႃႈ။ ပႆၶႅမ်ႉၶႃႈ။ 0827595987 ဢၼ်ၼႆႉၸႂ်ႈလႄႈၶႃႈ ၸႂ်ႈလႄႈ။ 065479668 ဢၼ်ၼၼ်ႉလီၶႃႈ လီတႄႉတႄႉၶႃႈ။ 0947617585 ဢၼ်ၼႆႉမီး 76 ၶႃႈၼေႃႈ 76 ပိူၼ်ႈၸႂ်ႉၶႃႈ။ 0841259847 ဢၼ်ၼႆႉမီး 12 ဢႃႈ 12 ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ 0945855863 ဢၼ်ၼႆႉလီၶႃႈ လီတႄႉတႄႉၼႆႉ။ 0946529511 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0895591651 ဢၼ်ၼႆႉၵေႃႈလီတႄႉတႄႉၶႃႈဢေႃႈ။ 0979942547 ဢၼ်ၼႆႉၶႃႈ လီၶႃႈ လီတႄႉတႄႉၶႃႈ။ 0636142548 ဢၼ်ၼႆႉၵေႃႈလီၶႃႈၼေႃႈ လီၶႃႈဢေႃႈ။ ပဵၼ်လိၵ်ႈမၢၼ်ႈၼႃႇ ၼၢင်းၸၢမ်ပွႆးၼႆႉ ႁႃမႂ်ႇၼႃႇ ၼၢင်းၸၢမ်ပွႆး။ 0992350947 ၼၼ်ႉၼႃႇ ႁႃမႂ်ႇၼႃႇ ႁႃမႂ်ႇ။ 09115732 ႁႃမႂ်ႇၶႃႈ။ 095 လႄႈၵေႃႈ 281137 ဢၼ်ၼႆႉဢဝ်ပႅတ်ႈႁေ 09692151581 ပႅတ်ႈတင်းသွင်ဢၼ်ၶႃႈ ႁႃမႂ်ႇၼႃႇ။ 0946199507 ၼႆႉ ႁႃမႂ်ႇၶႃႈ။ 0944792766 ႁႃမႂ်ႇၶႃႈ။ ပေႃးဝႃႈ မၼ်းလီၶႃႈၼေႃႈ။ ပေႃးမၼ်းလီၵေႃႈ ယႃႇပေၸႂ်ႉ။ ပေႃးလုင်းၸႃႇဝႃႈ ဢမ်ႇလီၼႆ မၼ်းဢမ်ႇလီဢႃႈ။ ပေႃးဝႃႈ ပေႃးမိူၼ်ၵူၼ်းၵႂႃႇဢဝ် ၵႂႃႇသိုဝ်ႉယႃႈ ႁူင်းယႃမႃးၼႃႇ ပေႃးပိူၼ်ႈပၼ်ယႃမႃး ပေႃးၵိၼ်ၵေႃႈ ယွၵ်ႇၵႂႃႇႁၢႆ၊ ပေႃးဢမ်ႇၵိၼ်ၵေႃႈ မၼ်းႁၢႆၼႃႇ။ တူၺ်းမၢႆၾူင်း တူၺ်းမၢႆၾူင်းၵေႃႈ မိူၼ်ၵၼ်ၶႃႈ။ ပေႃးတူၺ်းႁႂ်ႈလႅၵ်ႈၼႆၵေႃႈ မီးၽွၼ်းလီ၊ ပေႃးတူၺ်းႁႂ်ႈဢမ်ႇလႅၵ်ႈၵေႃႈ ဢမ်ႇမီးၽွၼ်းလီသင်ၵေႃႈ မၼ်းလီၵေႃႈ ပႅတ်ႈႁႂ်ႈ ယႃႇပေၸႂ်ႉ။ 0944720856 ဢၼ်ၼႆႉမီး 20 ၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ 0626364374 ဢၼ်ၼႆႉၸႂ်ႈလႄႈၶႃႈ။ 0993894524 ဢၼ်ၼႆႉလီၶႃႈ လီတႄႉတႄႉၼႆႉ ၶႅမ်ႉတႄႉတႄႉ။ 0888717659 မီး 76 ၼေႃႈ မီး 76 ၶႃႈ။ 0618467524 ဢၼ်ၼႆႉမီးသွင်တီႈၶႃႈ 18 လႄႈ 76 ၼႃႇ 1876 တူၺ်းႁႂ်ႈတႅမ်ႈၵႂႃႇပၼ် ဢၼ်တီႈပၼ်တီႈမၼ်းလီၼႃႇ တူဝ် 12 21 2772 3773 တႅမ်ႈသူင်ႇမႃးၶိုၼ်း။ 0946504853 ဢၼ်ၼႆႉမၼ်းလီ။ 098824566366 ဢၼ်ၼႆႉၶႅမ်ႉၵၼ်ၼႆႉ လီဢႃႈ လီတႄႉတႄႉၼႃႇၶႃႈၼႃႇ။ 0835669823 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈၼေႃႈ ၶႅမ်ႉၵၼ်ၶႃႈ။ 0932828895 ဢၼ်ၼႆႉၶႅမ်ႉၵၼ် လီ လီတႄႉတႄႉၶႃႈၼႃႇ မီးငိုၼ်းၼမ်ၶႃႈ ဢၼ်ၼႆႉၵေႃႈၼႃႇ။ 0947569984 ဢၼ်ၼႆႉၵေႃႈလီၶႃႈ။ 0633491495 ဢၼ်ၼႆႉလီၶႃႈ လီဢႃႈ။ 0925568689 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၵၢၼ်ၼင်ႈၵဝ်ႈဢီႈၼႃႇ ႁႃႉ မႃးၼႃႇ။ 0824528922 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0991452836 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 0887772969 ၼေႃႈ။ ၶႅမ်ႉမႃးၶႃႈ ၸႂ်ႈလႆႈ ၸႂ်ႈလႆႈၶႃႈ။ ၵမ်းၼႃႈ ယွၼ်းတူၺ်းၶေႃႈၵႂၢမ်းၵမ်းၶႃႈ။ 094488020363 ၼႃႇ။ မၼ်းမီးသုၼ်ၼႂ်းၵၢင်ၶႃႈ၊ ပေႃးမီးသုၼ်ၼႂ်းၵၢင်ၼႆ ငိုၼ်းႁူဝ်ႉၶႃႈဢေႃႈ။ ႁႃမႂ်ႇၼႃႇ။ 08076766026 ၼၼ်ႉၼႃႇ။ ႁႃမႂ်ႇၼႃႇ။ 26 ဢၢၼ်ႇတၼ်းၼႃႇ။ 0622498846 လီယူႇၶႃႈ၊ ဢၼ်ၼႆႉလီၶႃႈ။ ဢေႃႈ လီယူႇၶႃႈ။ 062 ၼႃႇ၊ 0622498846 ၼႆႉ လီယူႇၶႃႈ၊ လီယူႇ။ 0642529693 ဢၼ်ၼႆႉလီၶႃႈ၊ လီတႄႉတႄႉၼႆႉၼႃႇ။ 0978938978 ဢၼ်ၼႆႉ ၼႆႉလီဢႃႈ မီးငိုၼ်းၼမ်မႃးၼႆႉ။ 096866156 ဢူဝ်ႈ ၶႅမ်ႉၵႄႈ ၼႆႉလီဢႃႈ။ 0956898979 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 0926419393 ဢၼ်ၼႆႉၵေႃႈလီၶႃႈ။ 0077 ၵႂၢင်ႈလႄႈ 0788654979 ဢၼ်ၼႆႉလီၶႃႈၼႃႇ လီယူႇၶႃႈ။ 0828629609 ဢၼ်ၼႆႉဢမ်ႇလီၶႃႈ ၼႂ်းၵၢင်မီးသုၼ် ႁႃမႂ်ႇၶႃႈ။ ပေႃးဝႃႈ ပေႃးၵႂႃႇသိုဝ်ႉၼႆႉၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း ပဵၼ်လီ ႁႂ်ႈသုၼ်မီးတူဝ်လဵဝ်ၼႃႇ။ ဢၼ်တီႈယႃႇပေဢဝ်ၼႆႉ မီးႁူၵ်းၵူႈၵူၺ်း။ ပေႃးမၼ်းမီး 12 ၼႆႉ ယႃႇပေဢဝ်ၼႃႇ။ 12 ၵေႃႈဢမ်ႇဢဝ်၊ 21 ၵေႃႈယႃႇပေဢဝ်၊ 31၊ 13 ယႃႇပေဢဝ်။ မီး 31 ၵေႃႈဢမ်ႇဢဝ်၊ 13 ၵေႃႈဢမ်ႇဢဝ်။ ပေႃးမီး 18 ၵေႃႈဢမ်ႇဢဝ်၊ 81 ၵေႃႈဢမ်ႇဢဝ်။ ပေႃးမီး 27 ၵေႃႈဢမ်ႇဢဝ်၊ 72 ၵေႃႈဢမ်ႇဢဝ်။ ပေႃးမီး 37 ၵေႃႈဢမ်ႇဢဝ်၊ 73 ၵေႃႈဢမ်ႇဢဝ်။ ပေႃးမီး 67 ၵေႃႈဢမ်ႇဢဝ်၊ 76 ၵေႃႈဢမ်ႇဢဝ်ၼႃႇ။ ႁႂ်ႈဝႄႈႁေ ပေႃးဝႄႈလႆႈၸိူင်ႉၼႆၵေႃႈလီဢႃႈ။ ယဝ်ႉၵေႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈဢေႃႈ။ 0942757563 ဢၼ်ၼႆႉလီယူႇၶႃႈ။ 0628748997 ဢၼ်ၼႆႉၵေႃႈလီၶႃႈ။ 09752425639 ဢၼ်ၼႆႉလီၶႃႈ လီဢႃႈ။ 09 0 5 24 25 639 ဢၼ်ၼၼ်ႉလီၶႃႈ လီယူႇၼႃႇ လီယူႇၶႃႈ ဢၼ်ၼၼ်ႉလီယူႇၶႃႈ။ ပေႃႈသြႃႇပၢင်းၽြႃးဝၼ်းလႂ်လီ။ ၽြႃးပဵၼ်ၸဝ်ႈၼႆႉ ပေႃးပၢင်းၽြႃးၼႆႉ ပၢင်း 4 မူင်းၶိုင်ႈၵၢင်ၼႂ် 4 မူင်းၶိုင်ႈ တေႃႇထိုင် 8 မူင်း ဢၼ်ၼႆႉလီ လီလိူဝ်ပိူၼ်ႈၼႃႇ။ 4 မူင်း 5 မူင်း 6 မူင်း 7 မူင်း 8 မူင်း ဢၼ်ၼႆႉလီ။ ပိူၼ်ႈႁွင်ႉဝႃႈ ယၢမ်းၽြႃးပဵၼ်ၸဝ်ႈ။ ပေႃးပူၼ်ႉ 8 မူင်း ပိူၼ်ႈႁွင်ႉဝႃႈ ယၢမ်းၶုၼ်ၼႃႇ။ ပေႃးပူၼ်ႉ 8 မူင်း မိူဝ်းထိုင်တဵင်ႈၼႆႉ ပိူၼ်ႈႁွင်ႉယၢမ်းၶုၼ်။ ပေႃးဝႃႈ 9 မူင်း 10 မူင်း 11 မူင်း ၸိူဝ်းၼႆႉ ပိူၼ်ႈႁွင်ႉယၢမ်းၶုၼ်ဢႃႉၼႃႇ။ ယၢမ်းၽြႃးပဵၼ်ၸဝ်ႈၼႆႉ မီးယၢမ်းၵၢင်ၼႂ် 4 မူင်းၶိုင်ႈ တေႃႇထိုင် 8 မူင်းၼႃႇ ယၢမ်းၽြႃးပဵၼ်ၸဝ်ႈ။ ပၢင်းလႆႈၵမ်းလဵဝ်ၶႃႈ ပၢင်းၽြႃး။ ပေႃးၽြႃးပဵၼ်ၸဝ်ႈၼႆႉ ပေႃးမၼ်းႁၵ်း ပေႃးမၼ်းၸတ်း ပေႃးမၼ်းမီးႁွႆး ပေႃးမၼ်းမီးႁူး ဢဝ်မိူဝ်းလူႇၵျွင်းၶႃႈ ယႃႇပေဝႆႉတီႈႁိူၼ်းၼႃႇ ယႃႇပေဝႆႉ။ ၽြႃးပဵၼ်ၸဝ်ႈၼႆႉ မၼ်းပဵၼ်မဵဝ်းထွတ်ႈမဵဝ်းမျၢတ်ႈၼႃႇ တၶူဝ်းယႂ်ႇၼႃႇ။ ပေႃးဝႃႈ ပဵၼ်ႁဵတ်းမဵဝ်းမဵဝ်း ပိူၼ်ႈၼႆႉ ပၢင်းၵႂႃႇဝႆႉၵႃႈၵျွင်း ယႃႇပေဝႆႉတီႈႁိူၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၽြႃးၼႆႉ ပဵၼ်မႆႉ ပဵၼ်မၢၵ်ႇႁိၼ် ပဵၼ်လိၼ် ပဵၼ်ပၢၼ်းပွင်း ၸိူဝ်းၼႆႉ မၼ်းၵွႆငၢႆႈၶႃႈ ဢၼ်လႆႈသတိၼႃႇ ၼႃႇ။ ပေႃးႁဝ်းၶႂ်ႈဢဝ် ႁဝ်းလူဝ်ႇပူႇၸႃႇ ႁဝ်းလူဝ်ႇပူႇၸေႃႇ ပူႇၸႃႇဢဝ်ၽြႃးတွင်း ဢၼ်ၼႃၼႃ ဢုမ်ႈတူၺ်းႁႂ်ႈၼၵ်းၼၵ်းၼႃႇ။ ၼၼ်ႉ ပေႃႈသြႃႇၶဝ်မီး ၼႆႉသူလဵၵ်ႉလဵၵ်ႉၵေႃႈမီး ၼႆႉသူလဵၵ်ႉလဵၵ်ႉ ၼႆႉၸဝ်ႈဢုပၵုတ်ႈ ပဵၼ်တွင်းၶႃႈၼႆႉ ပေႃႈသြႃႇၶဝ်ႁဵတ်း ပေႃႈသြႃႇတင်းမုၼ်ၸဝ်ႈၶဝ်ႁဵတ်းဢၼ်ၼႆႉ ၼႆႉၸဝ်ႈဢုပၵုတ်ႈ ပဵၼ်တွင်းၶႃႈၼႆႉ လဵၵ်ႉလဵၵ်ႉဢေႈ မီး 4 ၼိဝ်ႉၵူၺ်းၼႆႉ ပေႃး 4 ၼိဝ်ႉဝၢင်းၵေႃႈ ဢမ်ႇႁၼ်တူဝ်။ ၼႆႉပဵၼ်ၽြႃးတွင်းၶႃႈၼႆႉ။ ၼႆႉပဵၼ်ၽြႃးတွင်း ၽြႃးတွင်း ဢၼ်ၼႆႉမီးပႃႁေ မီးပႃ မီးပႃၼႆႉ လၢပ်ႈ ပဵၼ်လၢပ်ႈငိုၼ်းလၢပ်ႈၶမ်းၼႃႇ ပႃၼႆႉၼႃႇ။ ဢၵျူဝ်းပႃၼႆႉ ပွင်ႇဝႃႈပဵၼ်ထၢတ်ႈၼမ်ႉ မီးငိုၼ်းမီးၶမ်း လႆႈငိုၼ်းလႆႈၶမ်း။ သမ်ႉမီးတဝ်ႇၼႃႇ တဝ်ႇၼႆႉၵေႃႈယူႇၼႂ်းၼမ်ႉ တဝ်ႇၼႆႉ ဢႃႇယုယိုၼ်းယၢဝ်း ပဵၼ်ထၢတ်ႈထွင်း ထၢတ်ႈၶမ်း ၵတ်းယဵၼ် ဢႃႇယုယိုၼ်းယၢဝ်း။ ယဝ်ႉၵေႃႈမီးႁွႆ ႁွႆၵေႃႈယူႇၼႂ်းၼမ်ႉၼႃႇ မီးႁွႆ မီးပႃ မီးတဝ်ႇၼႃႇ။ ၵႂႃႇပူႇၸႃႇတီႈလႂ်ၵေႃႈလႆႈ ပူႇၸႃႇမိူင်းလႂ်ၵေႃႈလႆႈ ၵူၺ်းၼႃႇ ႁႂ်ႈပဵၼ်ၽြႃးတွင်းၼႃႇ။ ဢၼ်ၼႆႉၵေႃႈပဵၼ်ၽြႃးတွင်း ပဵၼ်ၸဝ်ႈဢုပၵုတ်ႈ ပဵၼ်တွင်း။ ဢၼ်ၼႆႉမီးၼၵႃးသွင်တူဝ် ဢၼ်ၼႆႉၼၵႃးတူဝ်ၼိုင်ႈ ဢၼ်ၼႆႉၼၵႃးတူဝ်ၼိုင်ႈ ဢၼ်ၼႆႉမီးၼၵႃးသွင်တူဝ်ၶႃႈ။ ယဝ်ႉၵေႃႈမီးတဝ်ႇၼႃႇ မီးတဝ်ႇ မီးပႃ ဢၼ်ၼႆႉၼၵႃး ၼၵႃးသွင်တူဝ် ဢၼ်ၼႆႉၵေႃႈ ၸဝ်ႈဢုပၵုတ်ႈ ပဵၼ်တွင်းၶႃႈၼႆႉ ၼၵ်းၸႃႉ ၼႃၵေႃႈၼႃ ၼၵ်းၵေႃႈၼၵ်းၼႃႇ။ 061502263 သုၼ်မီးတူဝ်လဵဝ်ၵူၺ်း ဢဝ်သုၼ်ၼမ်ၼႃႇ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်း။ 0997545646 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၶိုၼ်ႈႁိူၼ်းမႂ်ႇ လိူၼ်လႂ်လီၶႃႈၼႃႇ ထူဝ်းမႃးထၢမ်ဢဝ်ၼႃႇ လႆႈတူၺ်းၶႅမ်ႉၼႃႇ ၶိုၼ်ႈႁိူၼ်းမႂ်ႇတႄႉ ပေႃးၸဝ်ႈလဵဝ်ၼႆႉ ပႆႇၸၢင်ႈတူၺ်းတႄႉ ၼႂ်းဝႃႇပၢင်ၽြႃး ဢွၵ်ႇဝႃႇ ဢွၵ်ႇမိူဝ်ႈဝႃးၶႃႈလူး ဢွၵ်ႇဝႃႇၶႃႈၼႃႇ မိူင်းထႆးၼႆႉ ပိူၼ်ႈဢွၵ်ႇဝႃႇမိူဝ်ႈဝႃး။ ဢူဝ်ႈ ၼႆႉၶႅမ်ႉၸႃႉ 099799168 0997997168 168 ၼႆႉ ပွင်ႇဝႃႈ သထေးၼႃႇ။ 168 ၼႆႉ ပွင်ႇဝႃႈ သထေး။ ၼိုင်ႈ ပဵၼ်ထီႉၼိုင်ႈၼႃႇ၊ ၼိုင်ႈၼႆႉ ပဵၼ်ထီႉၼိုင်ႈ။ ႁူၵ်း ပွင်ႇဝႃႈ ငၢႆႈၵူႈမဵဝ်း။ ႁူၵ်းၼႆႉ ပဵၼ်သဵၼ်ႈတၢင်း ဢၼ်ငၢႆႈၵူႈမဵဝ်း၊ ႁဵတ်းသင်ၵေႃႈ ငၢႆႈၵူႈမဵဝ်း ႁူၵ်းၼႆႉ။ ပႅတ်ႇၼႆႉ ပွင်ႇဝႃႈ မၢၵ်ႈမီးၼႃႇ၊ ပႅတ်ႇၼႆႉ ပွင်ႇဝႃႈ သထေးၼႃႇ။ 168 ၼႆႉ ပွင်ႇဝႃႈ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ငၢႆႈၵူႈမဵဝ်း၊ ပႅတ်ႇ ပဵၼ်သထေး၊ ပဵၼ်ထီႉၼိုင်ႈ ပဵၼ်သထေး ငၢႆႈငၢႆႈၼႃႇ။ ၼိုင်ႈ ပဵၼ်ထီႉၼိုင်ႈဢႃႉ၊ ၼိုင်ႈၼႆႉ ပဵၼ်တႃဝၼ်းၼႃႇ ပဵၼ်ထီႉၼိုင်ႈ။ ႁူၵ်း ပွင်ႇဝႃႈ ငၢႆႈၵူႈမဵဝ်း၊ ပႅတ်ႇ ပွင်ႇဝႃႈ မၢၵ်ႈမီး ပဵၼ်သထေးၼႃႇ။ မၼ်းၶိုၼ်ႈဝႆးၼႃႇ တၢင်ႇၵႆ ပေႃးသြႃႇတႅမ်ႈပၼ်ၼႃႇၼႃႇ မၼ်းဢၢၼ်ႇတၼ်း မၼ်းၶိုၼ်ႈဝႆးၼႃႇ မၼ်းလႅၼ်ႈၶိုၼ်ႈ လႅၼ်ႈၶိုၼ်ႈ မၼ်းဝႆးၼႃႇ မၼ်းတေဢၢၼ်ႇၼေႃႈ တႄႉမၼ်းတၼ်းဢၢၼ်ႇလႆႈၶႃႈ မၼ်းၶိုၼ်ႈဝႆးၼႃႇ ၼႃႇ မၼ်းၵႂႃႇဝႆး။ ၶၢဝ်းယၢမ်းတဵမ်ယဝ်ႉၵေႃႈ ၵႃႈၼႆႉၵွၼ်ႇၼႃႇ။ 0946698828 ၶႅမ်ႉၸႃႉၼႆႉၼႃႇ လီၸႃႉ ဢၼ်ၼႆႉမီးငိုၼ်းၼမ်မိူဝ်ႈ ပေႃးၽႂ်မီး 878 ၵေႃႈမီးငိုၼ်းၼမ်ၸႃႉ ပေႃးၽႂ်မီး 828 ၸိူဝ်းၼႆႉၵေႃႈမီးငိုၼ်းၼမ်ၸႃႉ 428 328 878 828 159 ၸိူဝ်းၼႆႉမီးငိုၼ်းၼမ်ၼႃႇ 789 ၼႃႇ 789 4289 6395 ၸိူဝ်းၼႆႉမီးငိုၼ်းၼမ်ၼႃႇ ပဵၼ်တူဝ်ၼပ်ႉမီးငိုၼ်းၼမ်ၶႃႈ။ ၸူမ်းမႃးၶႃႈ ပေႃႈမႄႈပီႈၼွင်ႉၶဝ် မႃးၽူပ်ႉၵၼ်ထႅင်ႈမႂ်ႇၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ ၶၢဝ်းယၢမ်းတဵမ်ယဝ်ႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင်။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီမီးငိုၼ်း ဢႃႇယုယိုၼ်းယၢဝ်း ႁႂ်ႈယူႇလီမီးငိုၼ်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁႂ်ႈမီးတူဝ်ၸႂ်ၵတ်းယဵၼ်သေၵမ်းၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ ယွၼ်းႁႂ်ႈၵူႈၵေႃႉမီးတင်းတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ တူဝ်ၸႂ်ၵတ်းယဵၼ်မိူၼ်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။